ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁဵတ်းၵေႃႉၵူၼ်းမိူၵ်ႈၵေႃႈမိူၵ်ႈ ႁဵတ်းၵေႃႉၵူၼ်းလီၵေႃႈလီ ႁေႃးဝႆႉမိူဝ်ႈဝၼ်းထီႉ 9 လိူၼ်ဢေႇပရႄႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼႃႇ။ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆ ႁဝ်းဝူၼ်ႉဝႃႈလူႉ၊ ပွင်းၼႆ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈၼႆ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၵႂႃႇၼႆႉ ပူၼ်ႉၶိင်ႇပူၼ်ႉၶၢဝ်း ပူၼ်ႉဝၼ်းပူၼ်ႉလိူၼ်မႃးၼႆႉ တေႃႇထိုင်ပွင်ယၢမ်းလဵဝ် မိူဝ်ႈဝႃးလႄႈမိူဝ်ႈၼႆႉၼႆႉ မိူဝ်ႈဝႃးၼႆႉတိုၵ်ႉၼုမ်ႇယူႇ ၵူၺ်းၵႃႈမႃးဝၼ်းမိူဝ်ႈၼႆႉၼႆႉ ထဝ်ႈဢေႃႈ။ မိူဝ်ႈၵၢင်ၼႂ်ၸဝ်ႉလႄႈမိူဝ်ႈလဵဝ်ၼႆႉ မိူဝ်ႈၵၢင်ၼႂ်ၸဝ်ႉတိုၵ်ႉၼုမ်ႇယူႇ ၵူၺ်းၵႃႈမိူဝ်ႈလဵဝ်ၼႆႉထဝ်ႈယဝ်ႉဢႃႈ။ မၼ်းဝႆးၼႃႇၼႃႇ တူၺ်း တင်ႈတႄႇႁဝ်းဢွၼ်ၵၼ် ပိုတ်ႇပၢင်တြႃးမႃးၼႆႉ ပေႃးၶဝ်ႈမႃးဝၼ်းထူၼ်ႈၵဝ်ႈမၼ်းၼႆႉ မၼ်းၵေႃႈၸမ်မႃးလွႆးလွႆးဢႃႈ။ ဢၼ်ႁတ်းၵေႃႈႁတ်းမႃးၵေႃႈလီယူႇ။ ႁႂ်ႈဢိၼ်းႁဝ်းတေပွၵ်ႈလႆႈပွၵ်ႈၵႂႃႇႁိူၼ်း တေဢမ်ႇလႆႈၶိင်ႇ မီးၶိင်ႇမီးၶၢဝ်း မီးယၢမ်းတႃႇတေလႆႈမႃးႁဵတ်းထၢင်ႇ ၸင်ႇဝႃႈ ပႆႇႁတ်းၼၼ်ႉၵေႃႈႁတ်းတူၺ်း ၼၼ်ႉလႄႈ မၼ်းတေလႆႈၼမ်ႉမျၢတ်ႈၼၼ်ႉ ၶိင်ႇၶႃႈၶၢဝ်းယၢမ်းၵေႃႈ ပူၼ်ႉမႃးတိၵ်းတိၵ်းဢေႃႈ တွင်ႈပၢင်တြႃး ပေႃးထွမ်ႇတူၺ်း 11 ဝၼ်းၼႆႉ မၼ်းဢၢပ်ႈႁိုင်ဝႆႉဢႃႈ လီတႄႉ မၼ်းပေႃးၶဝ်ႈမႃး 9 ဝၼ်း ဝၼ်းၼႆႉဢႃႈ တင်း 2 ဝၼ်းၼႆႉ ပေႃးဢဝ်ၶိုၼ်းမႃးၵေႃႈ 2 ၶိုၼ်း ပေႃးဢဝ်ဝၼ်းဝႃႈၵေႃႈ မိူဝ်ႈၼႆႉ မိူဝ်ႈၽုၵ်ႈဢႄႈ မိူဝ်ႈႁိုဝ်းဢႄႈယဝ်ႉ မၼ်းဝႆးဝႃႈတၢၼ်ႇၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ ၵၢၼ်ပေႃးၵႂႃႇတီႈႁေႃတီႈႁိူၼ်းယဝ်ႉၼႆ ၵၢၼ်မၼ်းၼမ်ၼႃႇ ဢၼ်လႂ်ၵေႃႈလီႁဵတ်း ဢၼ်လႂ်ၵေႃႈလီႁဵတ်း ဢၼ်လႂ်ၵေႃႈလူဝ်ႇႁဵတ်း တႄႇဝႃႈမၼ်းပဵၼ်ၵၢၼ်တီႈဢမ်ႇယဝ်ႉႁႂ်ႈပွၵ်ႈၼႃႇ ႁဵတ်းဝၼ်းလႂ်ၵေႃႈယဝ်ႉဝၼ်းၼၼ်ႉၵႂႃႇ။ တႄႇဝႃႈ ၵၢၼ်ဢၼ်ႁဝ်းမႄးတြႃးၼႆႉ ၼႂ်း 1 ပီၼႆႉ မီးယူႇ 360 ဝၼ်းပၢႆၼႆႉ ႁဝ်းၵေႃႈမႃးၸွၼ်ႁဵတ်းလႄႈ 1 ပီ 1 ပွၵ်ႈ 11 ဝၼ်းၼႆႉ ပေႃးတေဝႃႈတႄႉတႄႉ ပေႃးဢဝ်ၽူႈထွမ်ႇတႄႉဝႃႈ 11 ဝၼ်းၼႃႇ ၵူၺ်းၵႃႈ လႆႈႁဵတ်းတႄႉတႄႉၼႆႉ မၼ်းမီး 9 ဝၼ်းၼႆႉၼႃႇ ဢၼ်ႁဝ်းလႆႈႁဵတ်းၵၼ်တႄႉတႄႉၼႆႉ ဢမ်ႇၸႂ်ႈဝႃႈ ပဵၼ်ထိုင် 11 ဝၼ်း ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ႁဝ်းႁဵတ်းယူႇၼႆႉ မၼ်းပဵၼ်ၵၢၼ်ႁဝ်းဢႃႈ၊ ပဵၼ်ၵၢၼ်ပုၼ်ႈတႃႇႁဝ်းဢႃႈ။ ၽိုၵ်းဝႆႉ ၶႅၼ်းၼိူဝ်ဝႆႉၽိုၵ်း။ တၢင်းၼႃႈၼႆႉ မၼ်းတေပဵၼ်သင် ဢမ်ႇႁူႉ။ ပေႃးထဝ်ႈမႃးၼႆႉ ဢမ်ႇဝႃႈထဝ်ႈဢႃႈ ၼုမ်ႇၵေႃႈပဵၼ်ဢႃႈ၊ တၢင်းၸဵပ်းတၢင်းမႆႈၼႆႉ ပေႃးပဵၼ်ၼၼ်ႉမႃးၼႆႉ ႁဝ်းၶႂ်ႈႁဵတ်းၵေႃႈ ႁဝ်းဢမ်ႇၸၢင်ႈႁဵတ်းဢႃႈ။ တီႈတႄႉ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ႁဝ်းဝႃႈ မၼ်းၸၢင်ႈၼႄၵၼ်ၼႃႇဝႃႈ မႃးႁဵတ်းၸွမ်းၵၼ်ဢဝ်ၼႆႉ သင်ဝႃႈႁဝ်းယင်းဝႃႈတိုၵ်ႉ 20 30 ၵႄႈၼႆႉ ယင်းတိုၵ်ႉၼုမ်ႇယူႇၼႆႉ ဢၼ်ပိူၼ်ႈလဵၵ်ႉလဵၵ်ႉလႄႈ ႁဝ်းၵေႃႈမီးယူႇၼႃႇ 10 ပၢႆၵေႃႈ ပိူၼ်ႈပေႃးမႃးႁဵတ်းဢဝ် လုၵ်ႈဢွၼ်ႇၵေႃႈ ပိူၼ်ႈပေႃးမႃးႁဵတ်းဢဝ်။ တႄႇဝႃႈ ၵၢၼ်တြႃးၼႆႉ မၼ်းၸႂ်ႈဝႃႈ လူဝ်ႇပႂ်ႉႁႂ်ႈမၼ်းထဝ်ႈၵွၼ်ႇ ၵွႆႈမႃးႁဵတ်း။ ပေႃးထဝ်ႈမႃးၼႆႉ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈ၊ မၼ်းဢမ်ႇမိူၼ်ပိူၼ်ႈဢဝ်ဢႃႈ။ တႄႇဝႃႈ မိူဝ်ႈယင်းတိုၵ်ႉၼုမ်ႇၼႆႉ ပေႃးႁဝ်းမီးလွင်ႈတၢင်းၶတ်းၸႂ်ၼႆႉ မၼ်းလႆႈဝႆးဝႃႈ။ ပေႃးထဝ်ႈမႃး ပေႃးဢသၢၵ်ႈၼမ်မႃး ပိၺ်ႇၺႃႇတၢင်းႁူႉလႆႈႁဵၼ်းၼမ်မႃးၼႆႉ မၼ်းသုၵ်ႉသၵ်ႉၵႂႃႇမူတ်းဝႃႈ တေဢဝ်ဢၼ်လႂ်ၵေႃႈဢမ်ႇႁူႉ။ တႄႇဝႃႈ ဢမ်ႇႁူႉသင်သေဢိတ်းၵေႃႈလီယူႇ။ ဢၼ်ႁဝ်းႁူႉႁဝ်းသင်ၼၼ်ႉ ဢၼ်ႁဝ်းႁဵၼ်းႁဝ်းသင်ၼၼ်ႉ ၵဵပ်းသိမ်းဝႆႉၼႂ်းတူႈၵမ်းၼိုင်ႈဝႃႈ ပေႃးတေႁဵတ်းၵၢၼ်တြႃးၼႆႉ ၶိုၼ်းမိူၼ်ၼင်ႇမႃးတႄႇၸႃႉမႂ်ႇ မႃးၼပ်ႉၼိုင်ႈၶိုၼ်းၼၼ်ႉ ထွၵ်ႇဢၼ်ၵဝ်ႇဝႆႉၵမ်း ၵွပ်ႈပိူဝ်ႈၼၼ်လႄႈ ၶိင်ႇၶႃႈၶၢဝ်းယၢမ်းၵေႃႈ ပူၼ်ႉမႃးဢဝ်တိၵ်းတိၵ်းယဝ်ႉဢႃႈ။ ၸင်ႇဝႃႈ ၼႂ်းၵူၼ်းၼႂ်းလူၵ်ႈလေႃးၵၼႆႉ မၼ်းမီးလိူၵ်ႈဢႃႈ၊ ယူႇၵပ်းသင်ပဵၼ်ၼၼ်ႉၼႃႇ။ ပေႃးႁဝ်းၶႂ်ႈပဵၼ်မေႃပႃ လူဝ်ႇယူႇၸွမ်းမေႃပႃ၊ ႁဝ်းၶႂ်ႈပဵၼ်မူးသိူဝ်းၼႆႉ ႁဝ်းလူဝ်ႇယူႇၸွမ်းမူးသိူဝ်းၼႆႉ။ ႁဝ်းၶႂ်ႈမေႃသင်ၵေႃႈ ႁဝ်းလူဝ်ႇယူႇၸွမ်းမဵဝ်းၼၼ်ႉ၊ ႁဝ်းၶႂ်ႈပဵၼ်သင်ၼႆၵေႃႈ ႁဝ်းၵေႃႈလူဝ်ႇလႆႈယူႇၸွမ်းမဵဝ်းၼၼ်ႉ မၼ်းၸင်ႇတေပဵၼ်ဝႃႈ။ ပေႃးဢမ်ႇၸႂ်ႈၼႆ မၼ်းတေမိူၼ်ၼင်ႇ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ၶၢဝ်ယဝ်ႉ ဝႃႈထၢင်ႇဝႃႈ ၸႅင်ႈလႅင်းယဝ်ႉၼႆ သမ်ႉၵႂႃႇလပ်းသိင်ႇၼႆၵေႃႈမီး။ မိူဝ်ႈၵိူတ်ႇမႃးၼႆႉ မီးမၢၵ်ႈမီးလီ ပဵၼ်ၶူဝ်းၶွင် ဢုတ်ႉၸႃႇငိုၼ်းၶမ်းတဵမ်ထူၼ်ႈ၊ ပေႃးထိုင်တီႈထဝ်ႈတီႈၵႄႇမႃးယဝ်ႉၼႆၼႆႉ ဢမ်ႇမီးသင်ဢႃႈ ၽၢၼ်ဢႃႈ။ ဢၼ်ၼႆႉၵေႃႈ မီးသႃႇသၼသၢၵ်ႈသေႇ ႁဝ်းတေဝႃႈလွင်ႈတၢင်း ၵွပ်ႈပိူဝ်ႈဝႃႈ ႁဵတ်း ၵူၼ်းၵေႃႉမဵဝ်းလႂ်ၵေႃႈ ပဵၼ်ၵူၼ်းၵေႃႉမဵဝ်းၼၼ်ႉၵႂႃႇ၊ ႁဵတ်းၵေႃႉၵူၼ်းလီၵေႃႈ တေလႆႈပဵၼ်ၵူၼ်းလီ၊ ႁဵတ်းၵေႃႉၵူၼ်းမိူၵ်ႈၵေႃႈ တေလႆႈပဵၼ်ၵူၼ်းမိူၵ်ႈ။ ဢၼ်ၼႆႉ ႁဝ်းဢဝ်လွင်ႈဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်ႁဝ်း။ မီးဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ဢွၵ်ႇမႃးတီႈပတူၸွင်းၸေႇတဝုၼ်ႇ။ ပေႃးဝႃႈမၼ်းၸဝ်ႈဢွၵ်ႇမႃးယဝ်ႉၼႆႉ မၼ်းၸဝ်ႈယုမ်ႉ မၼ်းမီးၵူၼ်းယွၼ်းယူႇသွင်ၵေႃႉဢႃႈ၊ သွင်ၵေႃႉ ပေႃႈထဝ်ႈမႄႈထဝ်ႈ ယူႇဝႆႉတီႈၶူဝ်ႉၽတူ ၸွင်းၸေႇတဝုၼ်ႇ။ ပေႃးၽြႃးပဵၼ်ၸဝ်ႈတူၺ်းၵႂႃႇယဝ်ႉၼႆၵေႃႈ ယုမ်ႉဝႆႉ။ ပေႃးယုမ်ႉယဝ်ႉၼႆ ငဝ်းၶိူဝ်သႅင်ၶဵဝ်ႈၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇ လႅတ်ႇဝႃႈ။ ၶွင်ၽြႃးပဵၼ်ၸဝ်ႈၼႆႉ ဢမ်ႇမိူၼ်ႁဝ်းဝႃႈ။ ပေႃးဝႃႈတေဝိၼ်ႇၼႆႉ တေဝိၼ်ႇမိူၼ်ႁဝ်းၼႆႉ ဢမ်ႇလႆႈဝႃႈ။ ၵွပ်ႈပိူဝ်ႈ ဢင်ႇၵႃႇလၵ်ႉၶၼႃႇ ၽြႃးပဵၼ်ၸဝ်ႈၼႆႉ ပေႃးဝႃႈဝိၼ်ႇၼႆၵေႃႈ ဝိၼ်ႇၵမ်းလဵဝ်သဵင်ႈသဵင်ႈဝႃႈ။ ဢမ်ႇမိူၼ်ႁဝ်းဝႃႈ ဢင်ႇၵႃႇလၵ်ႉၶၼႃႇ။ ပေႃးၼၼ် ပေႃးယုမ်ႉမႃးၼႆ ငဝ်းလႅင်းႁိူဝ်ႈမႃး မိူၼ်ၼင်ႇလႅတ်ႇၼၼ်ႉၼႃႇ၊ သၢႆလႅတ်ႇၶွင်ႈဝႆႉၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ဢမ်ႇၼပ်ႉတူဝ်ယုမ်ႉဢႃႈ။ ပေႃးယုမ်ႉမႃးယဝ်ႉၼႆ ၸဝ်ႈဢႃႇၼၼ်ႇတႃႇ ႁမ်ႉယူႇၸွမ်းလင်ၼေႃႈ။ ၸဝ်ႈဢႃႇၼၼ်ႇတႃႇၵေႃႈ ထၢမ်ဝႃႈ ဢေႃႈ ဝႆႈသႃထိုင်ၶႃႈ ၽြႃးပဵၼ်ၸဝ်ႈ၊ ၸဝ်ႈမီးလွင်ႈတၢင်းသင်လႄႈ ယုမ်ႉလႃႇ။ ၵူၼ်းထဝ်ႈသွင်ၵေႃႉၼႆႉ ၼႆဝႃႈ၊ ဢွၼ်တၢင်းၼႆႉ ၶဝ်ပဵၼ်သထေးလူင်မိူင်းၼႆႉဢေႃႈ ၼႆဝႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်ပဵၼ်ၵူၼ်းၽၢၼ်ယဝ်ႉ ၵွတ်ႇၽၢၼ်ယဝ်ႉ ၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ ဢဝ်လွင်ႈတၢင်း ပူႇသထေး ၼၢႆးသထေးၼၼ်ႉၼႃႇ ဢဝ်မႃးသင်ႇသွၼ် ၸုမ်းလုၵ်ႈႁၵ်ႉၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ ၶဝ်ၽူဝ်မေးသွင်ၵေႃႉၼႆႉ မိူဝ်ႈလဵဝ်ၼႆႉ ထဝ်ႈၼႃႇယဝ်ႉၼႆဝႃႈ၊ ငိုၼ်းၶမ်းၵေႃႈဢမ်ႇမီးဢႃႈ လႆႈယွၼ်းၵိၼ်ပိူၼ်ႈ။ ၵွပ်ႈပိူဝ်ႈဝႃႈ လုၵ်ႉတီႈလႅင်းမႃး သမ်ႉၵႂႃႇႁႃတီႈလပ်းသိင်ႇ၊ မၢၵ်ႈမီးလီပဵၼ်မႃးယဝ်ႉ မိူဝ်ႈတိုၵ်ႉၼုမ်ႇ၊ ၵမ်းၼႆႉ ဝၢႆးသေထဝ်ႈမႃးယဝ်ႉၼႆ ၽၢၼ်ပႅတ်ႈဢႃႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈ မိူဝ်ႈၶဝ်ယင်းတိုၵ်ႉပဵၼ်လုၵ်ႈဢွၼ်ႇယူႇၼၼ်ႉ ၶဝ်မီးငိုၼ်းၶမ်းယူႇ ၽၢႆႇမၼ်းၵေႃႈ မီးယူႇ 50 ၵုတ်ႉတေႇဝႃႈ၊ ၽၢႆႇမေးၵေႃႈ မီးယူႇ 50 ၵုတ်ႉတေႇဝႃႈ။ ၶဝ်မီးမၢၵ်ႈမီးလီပဵၼ်ၼၼ်ႉ။ ၵွပ်ႈပိူဝ်ႈဝႃႈ ပေႃႈမႄႈၼႆႉ ႁၵ်ႉလုၵ်ႈၼႃႇ ပေႃးတေၵႂႃႇႁႂ်ႈႁဵၼ်းပိင်ႇၺႃႇတၢင်းႁူႉၼႆႉ ႁမ်ႉတေႁဵၼ်းၵႂႃႇယၢင်ႇၼႆဝႃႈ ၶဝ်ပေႃႈမႄႈဢုပ်ႇၵၼ် ၶဝ်ႁမ်ႉၸိူၵ်ႈသူင် မိူဝ်ႈသူင်ပႅဝ်ႇၼၼ်ႉၼႃႇ ပေႃးပၼ်ႁႅင်းႁဵၼ်းလိၵ်ႈႁဵၼ်းလၢႆးၼၼ်ႉၼႃႇ တေၵႂႃႇႁဵၼ်းယၢင်ႇ ငိုၼ်းၶမ်းႁဝ်းမီးၼမ်ပေႃးတၢၼ်ႇၼႆႉ ၶဝ်ၵိၼ်တေႃႇၸူဝ်ႈၶဝ်ၵေႃႈ ဢမ်ႇသဵင်ႈ ငိုၼ်းၶမ်းၼႆႉ။ ႁဵၼ်းၵေႃႈ ၵွပ်ႈပိူဝ်ႈလူဝ်ႇႁႃငိုၼ်းၶမ်းၵူၺ်း၊ မၼ်းတေမီးလွင်ႈတၢင်းသင်၊ ဢမ်ႇလူဝ်ႇၵႂႃႇဝႃႈ ယူႇတီႈၼႆႈ ႁဝ်းလဵင်ႉၵၼ်လႆႈယူႇၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ပေႃးၼၼ်ယဝ်ႉၵေႃႈ ထိုင်ပေႃႈမၼ်းတၢႆၵႂႃႇ မႄႈမၼ်းတၢႆၵႂႃႇ ၽူဝ်မေးၶဝ်မႃးယူႇၸွမ်းၵၼ်ၼႆႉ မႃးၶွၼ်ႈပဵၼ်ဢၼ်ၼိုင်ႈဢၼ်လဵဝ်။ ၵွပ်ႈပိူဝ်ႈဝႃႈ မီးပိင်ႇၺႃႇတၢင်းႁူႉၼႃႇ မီးငိုၼ်းၶမ်းဢုတ်ႉၸႃႇယူႇ ၵူၺ်းၵႃႈ တေႁဵတ်းၸိူင်ႉလႂ် မၼ်းတေမီးလိူဝ်ၼႆႉထႅင်ႈၼႆႉ ဢမ်ႇၶုၵ်းၸႂ်လႆႈဢႃႈ။ ၵုမ်ႇၵႃႈလူင်တူဝ်လိုမ်းၶိင်းဢႃႈလႄႈ ၵိၼ်လဝ်ႈမဝ်းယႃႈ ႁွင်ႉဢၼ်ၵူၼ်းမေႃၵိၼ်လဝ်ႈ ႁွင်ႉဢၼ်ပိူၼ်ႈႁွင်ႉၽဵင်းႁွင်ႉၵႂၢမ်း ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၼႂ်းပထမ ၼႂ်းပွၵ်ႈထူၼ်ႈပထမယွႆႇၶဝ်ၼၼ်ႉ တြႃးပဵၼ်ၸဝ်ႈဝႃႈ သင်ဝႃႈမိူဝ်ႈပထမယွႆႇၼႆႉ သင်ဝႃႈၶဝ်ဢမ်ႇလူင်တူဝ်လိုမ်းၶိင်းလႄႈ ၶဝ်ၶတ်းၸႂ်ႁဵတ်းၵၢၼ်မၢၵ်ႈမီးလီပဵၼ်ၼႆႉ ၶဝ်တေပဵၼ်သထေးမၢႆၼမ်ႇပၢတ်ႈၼိုင်ႈဝႃႈ။ ပေႃးဝႃႈႁဵတ်းလေႃးၵ ၵူၺ်းၵႃႈ ပေႃးႁဵတ်းလေႃးၵုတ်ႉတရႃႇၼႆႉၼႆႉ ၵေႃႉပဵၼ်ၽူဝ်ၼႆႉ ပေႃးၶတ်းၸႂ်တႄႉတႄႉ တေပဵၼ်ရႁၼ်းတႃႇဝႃႈ။ ၵေႃႉဢၼ်ပဵၼ်မေးၼႆႉ မၼ်းတေပဵၼ်ဢၼႃႇၵၢမ်ႇဝႃႈ။ မိူဝ်ႈပထမယွႆႇၼၼ်ႉ ၼႂ်းပထမယွႆႇၵေႃႈဝႃႈႁိုဝ်လႃႇ ဢႃႇယု 1 ပီ တေႃႇထိုင် 25 ပီဢႃႈ ပိူၼ်ႈႁွင်ႉပထမယွႆႇ။ ၵမ်းပေႃးဢမ်ႇၸႂ်ႈၼႆ ႁဝ်းတေထၢင်ႇဝႃႈ တြႃးၼႆႉ မၼ်းပဵၼ်တြႃးၵူၼ်းထဝ်ႈၵူၺ်းၼႆႉ မၼ်းဢမ်ႇၸႂ်ႈပဵၼ်တြႃးၵူၼ်းၼုမ်ႇၼႆႉ။ ၸဝ်ႈသၢင်ႇၸဝ်ႈဢွၼ်ႇၶဝ် တေဝႃႈၼင်ႇၼႆၼင်ႇၵဝ်ႇၼၼ်ႉ ပေႃးၶဝ်ဢမ်ႇႁူႉၵေႃႈ ပေႃးၶဝ်ႁဵၼ်းလိၵ်ႈမႃးတႄႉၵေႃႈ ပေႃးၶဝ်ၶဝ်ႈၸႂ်ၵေႃႈ တေႁူႉယူႇ။ မၢင်ၵေႃႉတေဝႃႈၸိူင်ႉၼၼ်ၼႃႇ။ တြႃးၼႆႉ မၼ်းပဵၼ်မဵဝ်းၵူၼ်းထဝ်ႈႁဵတ်း မၼ်းဢမ်ႇၸႂ်ႈမဵဝ်းလုၵ်ႈဢွၼ်ႇ။ လုၵ်ႈဢွၼ်ႇၼႆႉ လူဝ်ႇႁဵၼ်းလိၵ်ႈႁဵၼ်းသင် မၼ်းဢမ်ႇၸႂ်ႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈဝႃႈ ၼႂ်းပထမယွႆႇၼႆႉ သင်ဝႃႈႁဝ်းမီးလွင်ႈတၢင်းၶတ်းၸႂ်ၼႆၼႆႉ သထေးလူင်ၶဝ် ၽူဝ်မေးၼႆႉ ယင်းတေလႆႈတြႃးထူး မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵမ်းၼႆႉယူႇ မူၼ်ႈမူၼ်ႈပျေႃႇပျေႃႇ သိူဝ်းသိူဝ်း ၵွပ်ႈပိူဝ်ႈႁဵတ်းၵေႃႉၵူၼ်းဢမ်ႇလီၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပေႃႈမႄႈၵေႃႈ သမ်ႉဢမ်ႇပၼ်ႁႅင်းထႅင်ႈၼႄ သမ်ႉပဵၼ်ၵိူင်းတဵၵ်းထီႉထႅင်ႈၼႄ ၵွပ်ႈပိူဝ်ႈၼၼ်ၼႃႇ။ ၵမ်းၼႆႉ ထိုင်တုတိယယွႆႇ ပွၵ်ႈထူၼ်ႈသွင်မႃးၼႆႉ သင်ဝႃႈၶဝ် ဢမ်ႇလူင်တူဝ်လိုမ်းၶိင်းလႄႈ ၶတ်းၸႂ်ႁဵတ်းလွင်ႈတၢင်းၵႃႉတၢင်းၶၢႆၼႆၵေႃႈ ၶဝ်တေပဵၼ်သထေးလူင်မၢႆသွင်ဝႃႈ။ သင်ဝႃႈႁဵတ်းၵၢၼ်တြႃးၼႆၼႆႉ ၵေႃႉဢၼ်ပဵၼ်ၽူဝ်ၼႆႉ တေပဵၼ်ဢၼႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉ တေပဵၼ်သၵိတႃႇၵၢမ်ႇဝႃႈ။ ၶဝ်ၵေႃႈဢမ်ႇႁဵတ်းဝႃႈ လူင်လူင်လိုမ်းလိုမ်းၼႆလႄႈ ယူႇၵုမ်ႇၵႃႈမူၼ်ႈပျေႃႇယူႇၼႂ်းဢႃႇယုင်ႇၵႃႇမၵုင်ႇ ၸိူင်ႉၼၼ်ဝႃႈ။ ၵမ်းၼႆႉ ပွၵ်ႈထူၼ်ႈသၢမ်မႃး တတိယယွႆႇၼႆႉ တုတိယယွႆႇၼႆႉ ပဵၼ်သင်လႃႇ မိူဝ်ႈဢႃႇယု 25 တေႃႇထိုင် 50 ဝႃႈ။ ၼႂ်းၵၢပ်ႈၼႆႉၼႆႉ ပိူၼ်ႈႁွင်ႉဝႃႈ ၵၢပ်ႈထူၼ်ႈသွင် မၼ်းပဵၼ်တုတိယဢယွႆႇ ဢယွႆႇၵူၼ်းႁဝ်းၼၼ်ႉၼႃႇ။ ၸင်ႇဝႃႈ မၼ်းထဝ်ႈမႃးလႄႈ မၼ်းၵွႆႈမီးႁႅင်းလႄႈ မၼ်းဢမ်ႇၸႂ်ႈဢႃႈ။ ယိင်ႈထဝ်ႈမႃးၵေႃႈ ယိင်ႈလွင်ႈတၢင်းၶတ်းၸႂ်ၼႆႉၵႄႇ။ ထဝ်ႈၵေႃႈ ၵေႃႈသမ်ႉမီးလွင်ႈတၢင်းၶတ်းၸႂ်ၵႄႇ။ ႁဝ်းမီးလွင်ႈတၢင်းၶတ်းၸႂ်ၼမ်သေတႃႉၼႆၵေႃႈ ႁႅင်းၶၼ်ႇထႃႇႁဝ်းၼႆႉ မၼ်းဢမ်ႇပေႉလႆႈၵေႃႈ ၸၢင်ႈပဵၼ်။ ၵွပ်ႈပိူဝ်ႈၼၼ်ၼႆ ၶဝ်ၵေႃႈဢမ်ႇႁဵတ်း ထိုင်တီႈ တတိယယွႆႇမႃးၼႆလႄႈၵေႃႈ သမ်ႉၵုမ်ႇၵႃႈလူင်တူဝ်လိုမ်းၶိင်းဢၼ်လႆႈၵိၼ် ၵိၼ်ၸႂ်ႉၸႂ်ႉၸၢႆႇၸၢႆႇယူႇ။ ဢၼ်ၵဝ်ႇသမ်ႉဢဝ်ဢွၵ်ႇ ဢဝ်ဢွၵ်ႇတိၵ်းတိၵ်း ဢၼ်မႂ်ႇသမ်ႉၶဝ်ႈမႃးၼၼ်ႉၼႃႇ။ ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈၼၼ်ႉၼႃႇ။ ၵုမ်ႇဝႆႉၵိၼ်ၸၢႆႇဢဝ်တိၵ်းတိၵ်းလူး မီးတဵမ်ယေးၵေႃႈမူတ်းၼင်ႇၵဝ်ႇ မီးတဵမ်ဝတ်ႉၵေႃႈမူတ်းၼင်ႇၵဝ်ႇ မီးတဵမ်ဝၢၼ်ႈတဵမ်မိူင်းၵေႃႈဢမ်ႇလိူဝ်ၼင်ႇၵဝ်ႇ။ ပေႃးၵုမ်ႇၵႃႈဢဝ်ဢွၵ်ႇတိၵ်းတိၵ်းၼႆ တွၼ်ႈၼင်ႇ လွႆသုင်ပေႃးတၢၼ်ႇၼႆႉၵေႃႈ ပေႃးၶဝ်ၶႂ်ႈဢဝ်ၼႆ ၵမ်းၼႆႉႁၢႆမူတ်းဢႃႈ။ ပေႃးဝႃႈမၼ်း ၵုမ်ႇၵႃႈၸၢႆႇ ၵုမ်ႇၵႃႈဢွၵ်ႇယူႇတႄႉ သမ်ႉဢမ်ႇမီးလၢႆးၶဝ်ႈတႄႉၵေႃႈ မၼ်းၵေႃႈၵွတ်းၼင်ႇၵဝ်ႇ ၽၢၼ်ၼင်ႇၵဝ်ႇ။ ထိုင်တီႈၽၢၼ်ၵႂႃႇ။ သင်ဝႃႈ ၵွပ်ႈပိူဝ်ႈမိူဝ်ႈတတိယယွႆႇၼႆႉ သင်ဝႃႈၶဝ်ႁူႉတၼ်းၼႆႉ ၶဝ်တေပဵၼ် သထေးၼမ်ႇပၢတ်ႈသၢမ်ၼင်ႇၵဝ်ႇဢႃႈ ၼိုင်ႈသွင်ၵေႃႈ ပေႃးၶဝ်ယင်းၶတ်းၸႂ်ႁဵတ်းၵၢၼ်ပၢႆးမၢၵ်ႈမီး မိူဝ်ႈဢႃႇယု 50 လႄႈ 75 ၼၼ်ႉၼႃႇ ၼႂ်းၵၢင်ၵႄႈၼၼ်ႉၼႃႇ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဢမ်ႇမီးတၢင်းႁူႉၼႃႇ ဢမ်ႇမီးတၢင်းႁူႉ ဢမ်ႇမီးပိင်ႇၺႃႇ။ ႁဝ်းမီးငိုၼ်းၶမ်းၵေႃႈ ပေႃးဢမ်ႇမီးပိင်ႇၺႃႇၵေႃႈ တႃႇတေႁဵတ်းၸိူင်ႉလႂ်ႁႂ်ႈမၼ်းယူႇၼႆၵေႃႈ မၼ်းၵေႃႈဢမ်ႇယူႇလႆႈ။ လူဝ်ႇလႆႈမီးပိင်ႇၺႃႇ ပိင်ႇၺႃႇၼႆႉလမ်ႇလွင်ႈ ၽၢႆႇႁၢမ်ႈၽၢႆႇႁဵၼ်းၵေႃႈယဝ်ႉ။ ပိင်ႇၺႃႇၼႂ်းတူဝ်ၵေႃႈလီ၊ ပိင်ႇၺႃႇၼႂ်းၸႂ်ၵေႃႈလီ၊ ပိင်ႇၺႃႇလွင်ႈတၢင်းႁဵၼ်းၵေႃႈလီ၊ ပိင်ႇၺႃႇတႃႇဢၼ်ဢွၵ်ႇပူၼ်ႉမူၼ်ႉလွတ်ႈၵေႃႈလီ၊ မၼ်းၵပ်းၵၢႆႇလူၺ်ႈပိင်ႇၺႃႇသဵင်ႈသဵင်ႈဢႃႈ။ တႄႉၵူၼ်းႁဝ်းပေႃးမီးပိင်ႇၺႃႇၼႆႉ ၵႂႃႇတီႈလႂ်ၵေႃႈဢမ်ႇဢိုပ်းၶဝ်ႈဢႃႈ။ ပေႃးဢမ်ႇမီးပိင်ႇၺႃႇၼႆႉ ၵႂႃႇတီႈလႂ်ၵေႃႈဢိုပ်းဢႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼႆၼႆႉ သင်ဝႃႈၶဝ်ႁဵတ်းၵၢၼ်တြႃးၼႆႉ ၵေႃႉပဵၼ်ၽူဝ်ၼႆႉ တေပဵၼ်သၵိတႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉ တေပဵၼ်သေႃးတႃႇပၢၼ်ႇဝႃႈ။ ၵမ်းၼႆႉ မၼ်းပူၼ်ႉဢၼ်ယွႆႇၶဝ်ၼႃႇ 70 ပၢႆ ႁိမ်း 80 ဢဝ်လူး၊ ၽၢၼ်ၵေႃႈၽၢၼ်ဢဝ်ၼႃႇ၊ ဢမ်ႇၸၢင်ႈဢဝ်ငိုၼ်းတီႈလႂ်ဢဝ်ဢႃႈ၊ ၶၢႆမူတ်းဢႃႈ၊ ဢမ်ႇမီးသင်ဢႃႈ၊ ဢမ်ႇလိူဝ်သင်ဢႃႈ။ သုတ်းထၢႆႉ ၵမ်းလိုၼ်းသုတ်းမႃးၼႆႉၵေႃႈ လူဝ်ႇယွၼ်းၵိၼ်ပိူၼ်ႈၵႂႃႇၼႃႇ။ တေႁဵတ်းတြႃးၵေႃႈ မၼ်းဢမ်ႇၶိုတ်းယဝ်ႉၼႃႇ၊ ႁူၵေႃႈၼူၵ်ႇမႃးလူး၊ တႃၵေႃႈမူဝ်းမႃး၊ ၶဵဝ်ႈၵေႃႈဝၢင်ႇမႃး၊ ဢမ်ႇၶိုတ်းယဝ်ႉဢႃႈ။ သုမ်းလွၵ်ႇသုမ်းလၢႆယဝ်ႉၼႃႇ ၼၼ်ႉ။ ၵွပ်ႈပိူဝ်ႈႁဵတ်းၵေႃႉၵူၼ်းဢမ်ႇလီ၊ မိူဝ်ႈႁူဝ်လူႇပိုင်းမၼ်းတႄႉၵေႃႈမီးယူႇ၊ ဝၢႆးမႃးသမ်ႉၽၢၼ်ပႅတ်ႈ။ လႄႈၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ၵၢၼ်တီႈဢၼ်ႁဝ်းႁဵတ်းၵေႃႉထမ်ႇမမိတ်ႉသူၺ်ႇၼၼ်ႉ ႁဝ်းၵေႃႈသမ်ႉတေလႆႈတူၺ်းတူၺ်း လႆႈႁဵတ်းၼင်ႇၵဝ်ႇ။ ပေႃးဢွၼ်ႁဝ်းၵႂႃႇႁဵတ်းၽိတ်းသိၼ်ၽိတ်းထမ်း မူတ်းၼႆႉတႄႉၵေႃႈ မၼ်းဢမ်ႇလီၸွမ်းဢႃႈ။ ဢၼ်ပျေႃႇဢၼ်မူၼ်ႈသမ်ႉၼမ်လူး။ ဢၵုသူဝ်ႇၼႆႉၼမ်ၼႃႇ၊ မၼ်းပေႃးပၼ်ၸွတ်ႇတူဝ်ႁဝ်းမူတ်းၼၼ်ႉၼႆႉ ပေႃးဢွၵ်ႇၵႂႃႇႁဝ်းၵေႃႈ ပေႃးႁဝ်းဢမ်ႇမေႃယိူၼ်ႉမေႃႁဵတ်းၼႆႉ ႁိမ်းႁွမ်းႁဝ်းၼႆႉ သင်ဝႃႈႁဵတ်းၵုသူဝ်ႇသေတႃႉၵေႃႈ လွင်ႈလဵင်ႉလွင်ႈလူၼႆႉ မၼ်းပဵၼ်ဢၵုသူဝ်ႇသဵင်ႈသဵင်ႈဢႃႈ။ ပေႃးမေႃတူၺ်းမေႃဢဝ်ၼႆၵေႃႈ ယူႇလၢႆလႄႈ ၵုသူဝ်ႇၼႆႉ ႁဝ်းသမ်ႉတေလႆႈႁူႉ လွင်ႈတၢင်းႁဵတ်းၵုသူဝ်ႇ လွင်ႈတၢင်းႁဵတ်းလီၼႆႉ မၼ်းထုၵ်ႇလီၵႂႃႇၼိပ်ႉၸၢပ်ႈၵူၼ်းယူႇႁႃႉ၊ ထုၵ်ႇလီႁဵတ်းၽိတ်းသိၼ်ၽိတ်းထမ်းယူႇႁႃႉ၊ သမ်ႉမႃးႁဵတ်းလွင်ႈတၢင်းလီၼႆႉ ႁဝ်းၵေႃႈသမ်ႉလူဝ်ႇမေႃထတ်းသၢင်ဢႃႈ။ တႃႇတေဝႃႈ လူဝ်ႇဝႃႈႁဵတ်းလွင်ႈတၢင်းလီဢႃႈ၊ တႃႇဝႃႈႁဵတ်းပွႆးႁဵတ်းလၢမ်း ႁဵတ်းပွႆးပွႆႇ ပွႆးပျေႃႇပွႆးမူၼ်ႈၼႆႉၵေႃႈယဝ်ႉဢႃႈ။ သမ်ႉဝႃႈႁဵတ်းၵုသူဝ်ႇယူႇ ႁဵတ်းတၢင်းလီယူႇ ဢၼ်ၼႆႉၵေႃႈ သမ်ႉလီမေႃဝူၼ်ႉတူၺ်းၼင်ႇၵဝ်ႇ၊ ပေႃးဢမ်ႇၸႂ်ႈ ႁဝ်းသမ်ႉတေထၢင်ႇၽိတ်း။ ႁဝ်းၵေႃႈႁဵတ်းၵေႃႉၵူၼ်းၼၼ်ႉ ပိူၼ်ႈလူႇပိူၼ်ႈတၢၼ်းယူႇလူး၊ ပိူၼ်ႈႁဵတ်းၵေႃႉလွင်ႈတၢင်းလီယူႇလူးၼႆၵေႃႈ လီၵေႃႈမၼ်းမီးလၢႆလီၼၼ်ႉၼႃႇ ဢၼ်ႁဝ်းဝႃႈၼႃႇ။ ပေႃးလီလွင်ႈၼိပ်ႉၸၢပ်ႈပိူၼ်ႈ လီလွင်ႈၽိတ်းသိၼ်ၽိတ်းထမ်းတႄႉ ဢၼ်ၼၼ်ႉပိူၼ်ႈႁွင်ႉဝႃႈဢမ်ႇလီ။ မၼ်းဢမ်ႇၸႂ်ႈလွင်ႈလီ မၼ်းပဵၼ်လွင်ႈဢမ်ႇလီ။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉတေလႆႈမေႃဝူၼ်ႉထတ်းသၢင်ၼင်ႇၵဝ်ႇ။ ႁဝ်းၵိူတ်ႇမႃးပဵၼ်ၵူၼ်း ၽဝၸၢတ်ႈပၢၼ်ၼိုင်ႈၼႆႉ ဢမ်ႇလိူဝ်လႆႈ ဢမ်ႇယႃႇလႆႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆ ပေႃးတေဢဝ်ၼၼ်ႉမႃးႁႄႉ ႁႄႉ ႁႄႉ တိၵ်းတိၵ်းတႄႉ ႁဝ်းတေသုမ်းၸၢတ်ႈသုမ်းပၢၼ်ၼႃႇ တူဝ်ႁဝ်းတႄႉတႄႉၼႃႇ။ ႁဝ်းသမ်ႉဢမ်ႇမေႃလီယၢင်ႈၸွမ်းသဵၼ်ႈတၢင်း တီႈဢၼ်ႁဝ်းၶႂ်ႈပဵၼ်ၼၼ်ႉ ႁဝ်းသမ်ႉတေဢဝ်ပိူၼ်ႈဝႃႈ တေဢၢၼ်းၼႃႇမႆႈၸႂ် ဢၢၼ်းၼႃႇပိူၼ်ႈ ၵဵင်ၸႂ်ပိူၼ်ႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးဝၼ်းသွင်ဝၼ်းၼႆႉ မၼ်းပဵၼ်သင်ဢႃႈ၊ မၼ်းဢၢၼ်ႇႁူဝ်ပီ မၼ်းဢၢၼ်ႇႁူဝ် 10 ပီမၼ်းၼႃႇ၊ ပီလႂ်ပီၼၼ်ႉၵေႃႈ ပဵၼ်ၸိူင်ႉၼၼ်ယူႇတိၵ်းတိၵ်းၼႃႇ။ ပေႃးတေဢဝ်ၶေႃႈဢၢင်ႈဢၼ်ၼၼ်ႉ မၼ်းမီးမိူဝ်ႈယဝ်ႉဢိတ်းၵေႃႈလူး။ ဢၼ်ၼႆႉၵေႃႈ ႁဝ်းၵေႃႈသမ်ႉလီမေႃဝူၼ်ႉထတ်းသၢင်ၼင်ႇၵဝ်ႇ။ ၵေႃႈၼႆ ထႅင်ႈပိူင်ၼိုင်ႈၼႆႉ သင်ဝႃႈပဵၼ်ၵူၼ်းမိူၵ်ႈ ၵူၼ်းၶီႈယၢဝ်းၶီႈလႅဝ်သေတႃႉၼႆၵေႃႈ သင်ဝႃႈထူပ်းၺႃးၵူၼ်းလီၼႆၵေႃႈ သမ်ႉၸၢင်ႈပဵၼ်ၵူၼ်းလီၼင်ႇၵဝ်ႇ။ ႁဝ်းမိူၵ်ႈတႄႉမိူၵ်ႈၵေႃႈ မဵဝ်းဝႃႈ လၢႆးတိုၵ်းတေႃးၵၢၼ်လီ ဢၼ်ဝႃႈၼၼ်ႉ ပိူၼ်ႈႁၢႆႉလီၸွမ်းပိူၼ်ႈတိၵ်းတိၵ်း။ ပေႃးပိူၼ်ႈငေႃးမႃးၼႆၵေႃႈ လူဝ်ႇသိုဝ်ႈပၼ်ပိူၼ်ႈ။ ပိူၼ်ႈငေႃးမႃး ၵေႃႈငေႃး ႁဝ်းလူဝ်ႇသိုဝ်ႈၵူၺ်း၊ ႁဝ်းလူဝ်ႇဝႃႈသိုဝ်ႈသိုဝ်ႈ ႁဵတ်းသိုဝ်ႈသိုဝ်ႈၵူၺ်း။ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ၊ ႁဝ်းလူဝ်ႇလီၸွမ်းပိူၼ်ႈ။ ပိူၼ်ႈၶႂ်ႈထီႇၵေႃႈထီႇ၊ ႁဝ်းလူဝ်ႇပၼ်တိၵ်းတိၵ်းဢႃႈ။ ႁၢႆႉဢမ်ႇပေႉလီ၊ ၵူတ်ႉဢမ်ႇပေႉသိုဝ်ႈ။ ဢၼ်ပိူၼ်ႈထီႇၼၼ်ႉ ပဵၼ်ဢၼ်ႁဝ်းပၼ်တိၵ်းတိၵ်း၊ ပေႃးႁဝ်းပၼ်တိၵ်းတိၵ်းၵေႃႈ မၼ်းၵေႃႈၸိုမ်းဝၼ်းၼိုင်ႈၼင်ႇၵဝ်ႇ၊ ၸၢင်ဝၼ်းၼိုင်ႈၼင်ႇၵဝ်ႇ။ မိူၼ်ၼင်ႇၶီႈၽိုင်ႈၼႆယူႇၼင်ႇၵဝ်ႇ၊ ၶီႈၸိင်းၼႆၼင်ႇၵဝ်ႇ။ ပေႃးႁဝ်းၵႆႉပၼ်မၼ်းတိၵ်းတိၵ်းၵေႃႈ မၼ်းမီးတီႈဢၼ်ႁဝ်းႁဵတ်းၵေႃႉၼင်ႇၵဝ်ႇ။ မၢင်မဵဝ်းၵေႃႈ မိူၼ်ၸိူဝ်းလႃႈ ၼႂ်းသႃႇသၼႃႇသၢၵ်ႈသေႇ သမ်ႉမီးထႅင်ႈၼင်ႇၵဝ်ႇ။ ပေႃးဢမ်ႇၸႂ်ႈၼႆ တေလၢမ်းဝႃႈလၢမ်းလၢတ်ႈၵေႃႈ ဢမ်ႇလႆႈၼင်ႇၵဝ်ႇ။ တြႃးၼႆႉၵေႃႈ မၼ်းတေလႆႈဢဝ်ၸွမ်း ၵႂၢမ်းသင်ႇၵႂၢမ်းသွၼ် ၶွင်ၽြႃးပဵၼ်ၸဝ်ႈႁဝ်းလႄႈ မၼ်းမီးသႃႇသၼႃႇသၢၵ်ႈသေႇဝႆႉ မိူဝ်ႈ 2-3 ႁဵင်ပီပူၼ်ႉမႃး မၼ်းၸင်ႇတေၶဝ်ႈၸႂ်ငၢႆႈ။ ပေႃးတေဢဝ်လၢမ်းဝႃႈ လၢမ်းသီႇလၢမ်းႁႃႈဝႃႈၵေႃႈ ၵူဝ်မၼ်း တႃႇလီၶႂ်ႈလၢတ်ႈၵၼ်ၼႆႉ မၼ်းဢမ်ႇၸႂ်ႈ၊ ၶႂ်ႈဝႃႈၶႂ်ႈလၢတ်ႈၵၼ်ၼႆႉ မၼ်းဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းမီးမႃးတၢင်းလင်ယဝ်ႉဢႃႈ၊ ၽြႃးပဵၼ်ၸဝ်ႈႁေႃးဝႆႉတၢင်းလင်ယဝ်ႉဝႃႈ ႁဵတ်းၵေႃႉၵူၼ်းလီၼႆႉပဵၼ်ၸိူင်ႉႁိုဝ်၊ ႁဵတ်းၵေႃႉၵူၼ်းဢမ်ႇလီၼႆႉပဵၼ်ၸိူင်ႉႁိုဝ်ၼႆ မၼ်းမႃးၼႂ်းၶေႃႈတွၼ်ႈ မင်ႇၵလႃႇ 38 ၼၼ်ႉၼႃႇ။ ဢသေႇဝၼႃႇၸ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ယႃႇႁဵတ်းၵေႃႉၵူၼ်းမိူၵ်ႈၼႃႇ၊ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်မီးထမ်းၼႆႉ။ ၵွပ်ႈပိူဝ်ႈ ဢၼ်သထေးသွင်ၽူဝ်မေးၼၼ်ႉ ၵွပ်ႈပိူဝ်ႈဝႃႈ ၶဝ်သမ်ႉယူႇၸမ်ႁိမ်းမွမ်း တီႈပေႃႈၶဝ် ဢမ်ႇမေႃသင်ႇမေႃသွၼ်။ ပေႃႈမႄႈၵေႃႈ သမ်ႉမႃးယႂ်ႇယႂ်ႇၼင်ႇၵဝ်ႇဝႃႈ ပေႃးဢဝ်ၸႂ်လုၵ်ႈတႄႉ ဢမ်ႇလႆႈ ႁၵ်ႉလုၵ်ႈၼႃႇ ဢမ်ႇၶႂ်ႈၽၢတ်ႇၵၼ်။ ပေႃးသွၼ်တီႈၶမ်ႈ ဢမ်ႇၶႂ်ႈၵႂႃႇ၊ ဢမ်ႇၶႂ်ႈၵႂႃႇၵေႃႈ ယႃႇပေၵႂႃႇၼႄႇၼႆ။ ဢၼ်ၼၼ်ႉ ႁၵ်ႉလုၵ်ႈ ဢမ်ႇထုၵ်ႇတၢင်းဝႃႈ။ မဵဝ်းဝႃႈ ႁၵ်ႉလုၵ်ႈၼႆႉ လူဝ်ႇႁႂ်ႈၶဝ်ႁၢမ်ႈႁဵၼ်း တၢင်းႁူႉတၢင်းႁၼ်။ ပေႃးၵပ်းၵၢႆႇလူၺ်ႈ တၢင်းႁူႉတၢင်းႁၼ်ၶဝ်ၼႆႉ လူဝ်ႇပၼ်ႁႅင်းတိၵ်းတိၵ်းဢႃႈ။ ပေႃးၵႂႃႇႁႄႉၵႂႃႇႁပ်ႉတပ်ႉဝႆႉၵေႃႈ ဝၢႆးမႃး ၶဝ်ဢမ်ႇမီးပိင်ႇၺႃႇတၢင်းႁူႉမႃး ၶဝ်သမ်ႉမႃးမႆႈၽႂ်လႃႇ၊ မႃးမႆႈႁဝ်းၶိုၼ်းၵၼ်ၼင်ႇၵဝ်ႇ လုၵ်ႈလၢၼ်ၼႃႇ။ ၶဝ်ဢမ်ႇၸၢင်ႈၵႂႃႇတၢင်းလႂ်လူး၊ ဢမ်ႇၸၢင်ႈၵႂႃႇႁဵတ်းႁႃပိင်ႇၺႃႇတၢင်းလႂ်ၼႃႇ။ လႄႈ ပေႃးဢမ်ႇမီးငိုၼ်းမႃးၵေႃႈ မႃးမႆႈႁဝ်းၵၼ်ၼင်ႇၵဝ်ႇ၊ မႃးႁဵတ်းပဵၼ်လွင်ႈတၢင်းတုၵ်ႉၶႁဝ်းၵၼ်ၼင်ႇၵဝ်ႇ။ လႄႈ ၵွပ်ႈပိူဝ်ႈၼၼ်ၼႆႉ ၼႂ်းမိူင်းသႃႇဝတ်ႉထိၼင်ႇၵဝ်ႇဢႃႈ ဢၼႃႇထပိၼ်ႇတိၵသထေးၼႆႉ ဢၼ်ၼႆႉပဵၼ်တၵႃႇလူင် ၽြႃးပဵၼ်ၸဝ်ႈႁဝ်းၵမ်းလဵဝ်ဢႃႈ။ ဢၼႃႇထပိၼ်ႇတိၵသထေးၼႆႉ မၼ်းၵေႃႈမႃးဝူၼ်ႉဝူၼ်ႉဝႃႈ မၼ်းသမ်ႉမီးလုၵ်ႈၸၢႆးၵေႃႉၼိုင်ႈဝႃႈ၊ လုၵ်ႈယိင်းၼႆႉ မီးယူႇသွင်ၵေႃႉဢႃႈ။ သမ်ႉမီးလုၵ်ႈၸၢႆးၵေႃႉၼိုင်ႈဝႃႈ၊ ၵေႃႉလႂ်ၵေႃႉလႂ်ၵေႃႈ ပဵၼ်ဢရိယႃႇမူတ်းဝႃႈ။ တူဝ်မၼ်းၵေႃႈ ပဵၼ်ဢရိယႃႇ၊ မေးမၼ်းၵေႃႈ ပဵၼ်သေႃးတႃႇပၢၼ်ႇ၊ သုရသုၽတ်ႉတႃႇ ဢၼ်ႁဝ်းၶႆႈမိူဝ်ႈဝႃးၼၼ်ႉၵေႃႈ ပဵၼ်သေႃးတႃႇပၢၼ်ႇ။ ၵူၺ်းၵႃႈ လုၵ်ႈယိင်းလဵၵ်ႉမၼ်း ထၢင်ႇၵွင်ႉၵေႃႈ ဢၼ်ၼၼ်ႉပဵၼ်သၵိတႃႇၵၢမ်ႇ။ ဢၼ်ၼၼ်ႉ ၵေႃႈၼႆ ၵိုတ်းလုၵ်ႈၸၢႆးမၼ်းၵေႃႉ ႁွင်ႉဝႃႈ ၸၢႆးၵႃႇလဝႃႈ။ ၶီႈဢႅဝ်ႇၶီႈလႄႇၼႃႇဝႃႈ၊ ဢႅဝ်ႇၸွမ်းမူႇၸွမ်းၽုင် ၵိၼ်လဝ်ႈ ၵိၼ်လဝ်ႈပွၵ်ႈလိုၵ်ႉလိုၵ်ႉ၊ ၵၢင်ဝၼ်းမႃးသမ်ႉၼွၼ်း ၵၢင်ၶိုၼ်းမႃးသမ်ႉဢႅဝ်ႇၼၼ်ႉၼႃႇ။ ႁဝ်းၵေႃႈတေယၢမ်ႈႁၼ်ယူႇ ယၢမ်ႈမီးယူႇ ဢၼ်ႁဝ်းမီးလုၵ်ႈမီးလၢၼ် ဢမ်ႇၶႂ်ႈႁဵတ်းၵၢၼ်ၼၼ်ႉၼႃႇ။ ပေႃးလူဝ်ႇမႃး မႄႈသမ်ႉဢဝ်ၸႂ်လုၵ်ႈၼႃႇဝႃႈ သမ်ႉႁၵ်ႉလုၵ်ႈဝႃႈ မႄႈၼၼ်ႉ လုၵ်ႈယွၼ်းငိုၼ်းၵိုဝ်ႇၵေႃႈ ပၼ်တိၵ်းတိၵ်းဝႃႈ။ ၵေႃႈၼႆ ဢၼႃႇထပိၼ်ႇတိၵသထေးဝႃႈ ဢလူဝ်း ၵဝ်ၼႆႉပဵၼ်တၵႃႇ ၽြႃးပဵၼ်ၸဝ်ႈတင်းၵေႃႉ၊ ၵဝ်ၼႆႉပဵၼ်ဢရိယႃႇယဝ်ႉ၊ ၵေႃႉပဵၼ်လုၵ်ႈၵဝ်သွင်ၵေႃႉၵေႃႈ ပဵၼ်ဢရိယႃႇယဝ်ႉ၊ မႄႈၶဝ်ၵေႃႈ ပဵၼ်ဢရိယႃႇယဝ်ႉ ၼႆဝႃႈ။ ၵိုတ်းလုၵ်ႈၸၢႆးၵဝ်ၼႆႉၼႄႇ ၼႆဝႃႈ။ မၼ်းတိုၼ်းဢမ်ႇဝႆႈဢမ်ႇသႃ တိုၼ်းဢမ်ႇယုမ်ႇယမ်ၼပ်ႉထိုဝ်ၽြႃး ၵုင်ႇၵႆႇဢႅဝ်ႇလႄႈ ဢီႈသင်ၵေႃႈ ဢမ်ႇပဵၼ်လိူဝ်ၼႆ မၼ်းၶိုၵ်ႉယဝ်ႉ ၼႆဝႃႈ။ ပေႃးတေပွႆႇမၼ်းၸိူင်ႉၼႆ တိၵ်းတိၵ်းတႄႉ မၼ်းတေသုမ်းဢဝ်ဢႃႈ၊ မၼ်းတေသုမ်းၸၢတ်ႈသုမ်းပၢၼ်မၼ်းၼႆႉ။ ႁဝ်းသမ်ႉပဵၼ်ၵူၼ်းၵိူဝ်းယုမ်ႇယမ်ၽြႃး တြႃး သင်ႇၶႃႇ၊ ပေႃးပၢင်းၽြႃးပဵၼ်ၸဝ်ႈ ရႁၢၼ်းမႃး မၼ်းသမ်ႉမႃးႁပ်ႉတွၼ်ႈပၢႆႈၵႂႃႇၸိူင်ႉၼႆတႄႉ မၼ်းသၢင်ႇထုၵ်ႇဢႃႈ။ ၸင်ႇလႆႈႁွင်ႉမႄႈမၼ်းမႃးဝႃႈ ၼၢႆးသထေး ၼႆဝႃႈ၊ ႁဵတ်းသင်ၶႃႈ ပီႈႁဝ်း ၼႆ။ သူတေပၼ်လုၵ်ႈသူၸိူင်ႉၼႆ တိၵ်းတိၵ်းတႄႉ မၼ်းဢမ်ႇလႆႈ ၼႆဝႃႈ။ ငိုၼ်းၼႆႉ ယွၼ်းၵိုဝ်ႇၵေႃႈ ပၼ်ယူႇတိၵ်းတိၵ်းၼႆ မၼ်းဢမ်ႇလီၼႆ။ ဢလူဝ်း ႁဝ်းမီးငိုၼ်းၼမ်ပေႃးတၢၼ်ႇၼႆႉၼႆ ဢူႈသထေး ပၼ်တိၵ်းတိၵ်း မၼ်းတေဢဝ်ၵႂႃႇ မၼ်းတေသဵင်ႈၵေႃႈ ဢမ်ႇၸႂ်ႈၼႆဝႃႈ။ ၸႂ်ႈယူႇ ဢၼ်သူပၼ်ၼႆႉ မၼ်းၽိတ်းဢႃႈ ၼႆဝႃႈ။ မၼ်းၽိတ်းဢိူဝ်ႈ ၼႆဝႃႈ။ သူယႃႇပေပၼ်ၼႆ ဝႃႈထိုင်ပီႈၼၢင်းမၼ်းၼႆ ဝႃႈထိုင်မႄႈမၼ်းၼႆ ႁဝ်းလူဝ်ႇသွၼ်မၼ်းဢိူဝ်ႈ။ ႁဝ်းသင်ႇဝႆႉဝႃႈ သူယႃႇပေပၼ်ၵေႃႈ ယႃႇပေပၼ် ၼႆဝႃႈ။ သထေးပေႃးလႆႈႁၢမ်ႈဢႃႈၼႆ ၵွပ်ႈပိူဝ်ႈၶႂ်ႈသွၼ်မၼ်းၼႃႇ။ ၵမ်းၼႆႉ ပေႃးမၼ်းၵႂႃႇယွၼ်းငိုၼ်းၵေႃႉလႂ်ၵေႃႈ ပိူၼ်ႈဢမ်ႇပၼ်ဢဝ်ၼႃႇ။ ၵမ်းၼႆႉ ငိုၼ်းသဵင်ႈဢႃႈ၊ ပေႃးငိုၼ်းသဵင်ႈ မၼ်းၼင်ႈငဝ်ဝႆႉဝႃႈ။ ဢၼႃႇထပိၼ်ႇတိၵသထေးၵေႃႈ ပဵၼ်ၵူၼ်းမီးပိင်ႇၺႃႇၼႃႇ။ ပဵၼ်ႁိုဝ်လႃႇ လုၵ်ႈၸၢႆး ၼႆဝႃႈ၊ ပဵၼ်သင်ငဝ်လႃႇ။ ဢမ်ႇမီးငိုၼ်းဢိူဝ်ႈ ၼႆဝႃႈ၊ ၸၢင်ႈၵႄႈဢႅဝ်ႇလႆႈလူး ၼႆဝႃႈ။ ပေႃးၵေႃႈဝႃႈ မိူဝ်းၸွင်ႇၶႂ်ႈလႆႈငိုၼ်း ၼႆဝႃႈ။ ပေႃးဝႃႈ ၶႂ်ႈတေထၢမ်ပၼ်ငိုၼ်း သမ်ႉၶႂ်ႈလႆႈၼင်ႇၵဝ်ႇ။ ၶႂ်ႈလႆႈၵႃႈ ၼႆဝႃႈ။ ပေႃးမိူဝ်းၶႂ်ႈလႆႈ ၵဝ်တေပၼ်မိူဝ်းၵူၺ်း ၼႆဝႃႈ။ ၵူၺ်းၵႃႈ မၼ်းတေလႆႈမီးၶေႃႈလႅၵ်ႈပဵၼ်ႇၼႃႇ။ ပေႃးၶႂ်ႈလႆႈ ပဵၼ်ႁိုဝ်လႃႇ ၶေႃႈလႅၵ်ႈပဵၼ်ႇၼၼ်ႉ ၼႆဝႃႈ။ မိူဝ်းတေလႆႈၵႂႃႇထွမ်ႇတြႃးၽြႃးပဵၼ်ၸဝ်ႈ တေလႆႈၵႂႃႇဢဝ်သိၼ်။ ပေႃးဝႃႈမိူဝ်းယွမ်းၵႂႃႇၼွၼ်းတီႈဝတ်ႉတႄႉ ပေႃးၵႂႃႇဢဝ်သိၼ်ၼႆၼႆႉ ၵဝ်တေပၼ်ငိုၼ်းတႃႇ 1000 ၼႆဝႃႈ။ မၼ်းၵေႃႈၶႂ်ႈလႆႈငိုၼ်းၵၼ်ၼႃႇ။ ၼႆႉ ပေႃးၼၼ်မႃးၼႆႉၵေႃႈ မၼ်းၵေႃႈသူင်ႇလုၵ်ႈမၼ်းၵႂႃႇ။ ထိုင်ၵႂႃႇၼွၼ်းဝတ်ႉယဝ်ႉၼႆႉ မၼ်းၵႂႃႇၼွၼ်းၼႆဝႃႈ။ မၼ်းၵေႃႈၶႂ်ႈမိူၼ်ၸဝ်ႈသၢင်ႇၶဝ်ၼေႃႈ မႃးႁဵတ်းတြႃးၵေႃႈ ၵႆႉၼွၼ်းၼၼ်ႉၼႃႇ။ ထိုင်ဢၢႆႈၸၢႆးဢွၼ်ႇၶဝ်ၸိူဝ်းၼႆႉ ပေႃႈမႄႈတႄႉ ယူႇတၢင်းလင်တႄႉဝႃႈ ဢလူဝ်း လုၵ်ႈၶဝ်ၼႆႉ ၶႅမ်ႉၼႃႇ ၼႆႉ ၵႂႃႇၼင်ႈတြႃးၼႆႉ ၵႂႃႇၼွၼ်း ၶဝ်ယင်းဢမ်ႇႁဵတ်းလႆႈၼႆၼႆႉ။ ၶဝ်ဢမ်ႇႁဵတ်းလႆႈၵေႃႈ ငိုၼ်းၶမ်းၶဝ်ႁႃပၼ်ယူႇၼႆႉ ပေႃႈမႄႈတႄႉ ၸူမ်းယူႇတၢင်းလင်ဝႃႈၼၼ်။ ၵူၺ်းၵႃႈ ပေႃးမႃးႁၼ်လုၵ်ႈၼွၼ်းလပ်းဝႆႉတႄႉ ပေႃႈမႄႈတေႁႆႈဢၼ်ၼၼ်ႉ။ ၶုၵ်းၸႂ်လႆႈပေႃႈမႄႈၽွင်ႈ။ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇဝႃႈၼၼ်။ ပေႃးၵၼ်ၼႃႇ ပွၵ်ႈမႃးယဝ်ႉၵေႃႈ ပေႃးပွၵ်ႈႁိူၼ်းမႃးယဝ်ႉၼႆ ပေႃႈမၼ်းထၢမ်ဝႃႈ ပေႃႈၵေႃႈၸူမ်းၼၼ်ႉၼႃႇၼေႃႈ ၶွင်ၵၼ်ၼွၼ်းဝတ်ႉၼေႃႈ ၵႂႃႇဢဝ်သိၼ်တီႈဝတ်ႉၼႃႇ ၼွၼ်းတႄႉ မၼ်းၵႂႃႇၼွၼ်းဝတ်ႉလူး။ ပေႃးၶႃႁဝ်းၵေႃႈၼွၼ်းယူႇ ႁဝ်းဝႃႈ ပေႃးထိုင်ၶိင်ႇပိူၼ်ႈႁေႃးတြႃးၼႆႉ ယဝ်ႉၵေႃႈ ထိုင်ၶိင်ႇမိူဝ်ႈပိူၼ်ႈၼင်ႈတြႃးၼႆႉ ၼႆႉၵေႃႈ ပေႃးပိူၼ်ႈႁေႃး သမ်ႉၼွၼ်းၼၼ်ႉၼႃႇ။ မၢင်ၵေႃႉ သဵင်ၶူၼ်ပေႃးဢွၵ်ႇၼၼ်ႉ ဢမ်ႇၸႂ်ႈဝႃႈ ၵူၼ်းလူင်ဢႃႈ လုၵ်ႉႁၼ်ၵေႃႈဢွၵ်ႇ သဵင်ၶူၼ်ၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ မၼ်းၵေႃႈၶႂ်ႈမိူၼ်ၸၢႆးၵႃႇလႃႉၼင်ႇၵဝ်ႇၼၼ်ႉ။ ၸဝ်ႈသၢင်ႇၶဝ်ၵေႃႈ ၸၢႆးဢွၼ်ႇၶဝ်ၸိူဝ်းၼၼ်ႉ မိူၼ်ၸၢႆးၵႃႇလႃႉၼင်ႇၵဝ်ႇ။ ၵမ်းၼႆႉ ထိုင်တီႈပေႃႈၵႂႃႇၵေႃႈ ပိူဝ်ႈဝႃႈ ပေႃႈမၼ်းႁႂ်ႈမၼ်းၵႂႃႇၼွၼ်းဝတ်ႉၵူၺ်းလူး မၼ်းၵေႃႈလီထၢင်ႇၸိူင်ႉၼၼ်ၵႃႈ။ ဢေႈ ၵႂႃႇၼွၼ်းဝတ်ႉၼႆႉ မၼ်းယၢပ်ႇသင်ၼႆႉ ၵႂႃႇၼွၼ်းၼႆႉၵေႃႈ ပွၵ်ႈမႃးၵေႃႈ တေလႆႈငိုၼ်းပဵၼ်ႁဵင်ၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ပွၵ်ႈမႃး ပွင်ဝႃႈ လုၵ်ႈတွင်ႉမႆႈဢိူဝ်ႈ ၼႆဝႃႈ ၶွင်ၵႂႃႇၼွၼ်းဝတ်ႉၼႆႉ မၼ်းတေလႆႈဢဝ်သိၼ်ပႅတ်ႇၼၼ်ႉၼႃႇ သိၼ်ဢုပူဝ်းသထသိၼ်ၼၼ်ႉ တေလႆႈဢဝ်သိၼ်ပႅတ်ႇလူး။ ၵေႃႈၼႆ ပေႃးလုၵ်ႈပေႃႈမၼ်းၵေႃႈ ဢီးလူမၼ်းၼႆႉ လႆႈၵႅတ်ႇၵၼ်ႈ ႁႂ်ႈမႄႈၶဝ်ႁဵတ်းၶဝ်ႈတူမ်ႈလႅဝ်ၼၼ်ႉၼႃႇ။ လုၵ်ႈဢိူၺ်း တွင်ႉမႆႈယဝ်ႉ မႃးၵိၼ်ၶဝ်ႈၵွၼ်ႇလႄႈ။ ထၢမ်ဢႃႈ လွင်ႈတွင်ႉမႆႈ မႆႈလႄႈ ဢဝ်မႃးငိုၼ်းႁဵင်ၼိုင်ႈၼႆႉ ဢမ်ႇၸၢင်ႈႁဵတ်းၸိူင်ႉ ပေႃႈၵေႃႈဢဝ်ပၼ် သေတီႈလႆႈလၢတ်ႈဝႆႉဢဝ်ၼၼ်ႉၼေႃႈ။ ၵေႃႈၼႆ ပေႃးပၼ်ငိုၼ်းမၼ်းႁဵင်ၼိုင်ႈယဝ်ႉၼႆ ၵေႃႈမၼ်းၵေႃႈဢႅဝ်ႇၵမ်းၼႆႉ ဢႅဝ်ႇ ဢႅဝ်ႇ တိုၼ်းၶိုၼ်း တိုၼ်းၶိုၼ်း ၸူၼ်းတႆးၵေႃႉတႆးသဵဝ်ႇမၼ်းၼႃႇ ဢလူဝ်ႇႁဵင်မိူၼ်ၼၼ်ႉၼႆႉ ဢမ်ႇငၢႆႈငၢႆႈဝႃႈ။ ဢႅဝ်ႇပဵၼ် 5 6 7 ဝၼ်းၼႆႉ ၸင်ႇလႆႈမူတ်းဝႃႈ။ တႆးၵေႃႉမၼ်းၼႆႉ မီးဢႃႇၼူ 20 30 40 ဢႃႈ ဢွၼ်ၵၼ်ဢႅဝ်ႇၼၼ်ႉ။ ၵမ်းၼႆႉ ပေႃးထိုင်ငိုၼ်းသဵင်ႈမႃးယဝ်ႉၼႆႉ မႃးငဝ်ထႃႈၵမ်းၼႆႉ မၼ်းၼင်ႈငဝ်ဝႆႉဢၼ်ၼႃႇ။ တႆးၵေႃႉမၼ်းၵေႃႈ မႃးႁႃ ၶွင်မၼ်းလဵင်ႉပိူၼ်ႈၼႃႇ ပိူၼ်ႈလဵင်ႉမၼ်း ၶွင်မၼ်းမီးငိုၼ်းၼေႃႈ။ ၶွင်မၼ်းလဵင်ႉပိူၼ်ႈၵၼ်ၼႃႇ မၼ်းၼင်ႈငဝ်ဢႃႈ။ ပဵၼ်ၵၢၼ်ၼႆႉ ၼႆဝႃႈ ႁိုဝ်ၵၼ်ၼွၼ်းဝတ်ႉ ၼွၼ်းဝတ်ႉၼႆႉ ယင်းတိုၵ်ႉဢႅဝ်ႇၼႆႉ ၵဝ်တေႁဵတ်းၸိူင်ႉလီၼႃႇ ၼႆဝႃႈ။ ၵေႃႈၼႆၵေႃႈ ထၢမ်မၼ်းထႅင်ႈဝႃႈ ပဵၼ်ႁိုဝ်လႃႇ မၼ်းၼင်ႈငဝ်ဝႆႉ ၼႆဝႃႈ။ ဢမ်ႇလႆႈဢႅဝ်ႇၼၼ်ႉၼႃႇ မီးၵေႃႉမီးသဵဝ်ႇ ဢမ်ႇၶႂ်ႈလႆႈငိုၼ်းထႅင်ႈဢႃႈ ၼႆဝႃႈ။ ၶႂ်ႈလႆႈယူႇ ၼႆဝႃႈ။ ပေႃးၶႂ်ႈလႆႈ ၵႂႃႇၼွၼ်းဝတ်ႉထႅင်ႈၼႆ ၽွမ်ႉမူႇၼင်ႇၵဝ်ႇဝႃႈ။ ပေႃးပဵၼ်ၼၼ်ၵူၺ်းၵႃႈ ဢၼႃႇထပိၼ်ႇဝႃႈ ၵမ်းၼႆႉ ပေႃးၵႂႃႇၵမ်းၼႆႉၼႆႉ တြႃးၽြႃးပဵၼ်ၸဝ်ႈပဵၼ်ႁိုဝ်ၼႆႉ တွင်းမႃး ဢဝ်မႃးလၢတ်ႈၼႄၵဝ် ၼႆဝႃႈ။ ပေႃးၵႂႃႇၵမ်းၼႆႉ ၼႆဝႃႈ ယႃႇပေၵႂႃႇၼွၼ်းလၢႆလၢႆဝႃႈ။ ၵမ်းၼႆႉ ထွမ်ႇမႃးဝႃႈ ၸဝ်ႈသၢင်ႇၶဝ် ဢၢႆႈၸၢႆးဢွၼ်ႇၶဝ်ၸိူဝ်းၼႆႉၵေႃႈ တွင်းဝႆႉ ၵမ်းပေႃးၵႂႃႇၼွၼ်းဝတ်ႉၼႆႉ ၸဝ်ႈသြႃႇႁေႃးတြႃးသင် ပဵၼ်တြႃးသင်ၼႆႉ ဢမ်ႇႁူႉၼႆတႄႉ ယဝ်ႉၵၢၼ်ဢႃႈ။ ပဵၼ်တြႃးၼွၼ်းတြႃးၶူၼ်ၵၼ်ၼႃႇ။ ပေႃးဝႃႈၸိူင်ႉၼၼ်တႄႉ ဢမ်ႇၶိုၵ်ႉဢဝ်။ ႁဝ်းမႃး ႁဝ်းသမ်ႉဢမ်ႇႁူႉသင် ဢမ်ႇလႆႈသင်ၵေႃႈ မၼ်းတေသုမ်းၼွၵ်ႈသုမ်းလၢႆ။ လႆႈႁူဝ်တႅၵ်ႇၼႆႉ လႆႈၶႃၸဵပ်းၼႆႉ ယွၵ်ႇၵၼ်ၼၼ်ႉၼႃႇ။ ပေႃးယွၵ်ႇၵၼ်ၵေႃႈ ဢဝ်ႁူဝ်တွႆႇၵၼ်ၼႆႉ ဢွၵ်ႇလိူတ်ႈၼႆႉ။ ပေႃးယဝ်ႉၵေႃႈ ပိၼ်ႈတူဝ်မႄႈ ၶႃၸဵပ်းၼႆႉ လႆႈၼၼ်ႉၵႂႃႇၵၼ်ၼႃႇ။ ပေႃးၼၼ်ၼႆႉ ပေႃးဝႃႈၵႂႃႇၼွၼ်းၸွမ်းဢဝ်ၼႆၵေႃႈ ၽြႃးပဵၼ်ၸဝ်ႈၼႆႉ သူႇၺၢၼ်ႇတူၺ်းလႆႈၼႃႇ။ မၼ်းမီးလွင်ႈတၢင်းမၼ်းၼႃႇ ၼႂ်းသထေးဢၼႃႇထပိၼ်ႇၼႆႉ ဢဝ်လုၵ်ႈမႃးၼွၼ်းၸွမ်းၼႆႉ။ ၵမ်းၼႆႉ မၼ်းသမ်ႉၵႂႃႇထၢမ်တြႃးၽြႃးပဵၼ်ၸဝ်ႈဝႃႈ ၵမ်းၼႆႉ ၵူႈပွၵ်ႈလႄႈ မၼ်းထၢမ် ၵူႈပွၵ်ႈၵႂႃႇၼွၼ်းဝတ်ႉၵူၺ်းလူး။ ၵမ်းၼႆႉ ၵႂႃႇထၢမ်တြႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ဢထိထၢၼ်ႇၼင်ႇၵဝ်ႇဝႃႈ ပေႃးၵဝ်သွၼ်မၼ်းၵႂႃႇၼႆႉ ႁႂ်ႈမၼ်းလိုမ်းၼႆဝႃႈ ႁႂ်ႈမၼ်းလိုမ်း ပေႃးဝႃႈမၼ်းလႆႈတၢင်းၼႃႈ လိုမ်းတၢင်းၵၢင် ပေႃးလႆႈတၢင်းၵၢင် လိုမ်းတၢင်းပၢႆၼႆဝႃႈ ဢီႈႁႂ်ႈမၼ်းတွင်းလႆႈမူတ်းဝႃႈ။ ၵမ်းၼႆႉ ပေႃးမၼ်းမိူဝ်ႈမႃးဢၢၼ်ႇတႄႉၵေႃႈ တွင်းဢဝ်ၼင်ႇၵဝ်ႇ ၸမ်လႆႈယူႇၼင်ႇၵဝ်ႇ။ ၵမ်းၼႆႉ ပေႃးထိုင်မိူဝ်ႈပွၵ်ႈမိူဝ်းၼွၼ်းၼႆႉ သမ်ႉလိုမ်းဢဝ်ၵမ်းၼႆႉ။ ႁဝ်းဝႃႈ ႁဝ်းတေၶႂ်ႈဝႃႈၼႆႉ ပေႃးတေသႂ်ႇဢိတ်းၼိုင်ႈၼႆၵေႃႈ တြႃးဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ႁဝ်းဝႃႈပိူင်ၸိူင်ႉၼႆၵႃႈ။ ပေႃးဝႃႈလွင်ႈဢၼိၸ်ႉၸ ၼႆလႄႈ သမ်ႉႁူႉလွင်ႈတၢင်းတုၵ်ႉၶ ပေႃးႁူႉဝႃႈလွင်ႈတၢင်းတုၵ်ႉၶ သမ်ႉႁၼ်ဢၼတ်ႉတၼႆၵႃႈ ၸိူင်ႉၼႆၵႃႈ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆၵေႃႈ ဢမ်ႇႁူႉၼၼ်ႉၼႃႇ။ ပေႃးလိုမ်း ပေႃးႁူႉဢၼိၸ်ႉၸ သမ်ႉဢမ်ႇႁူႉတုၵ်ႉၶ ဢၼတ်ႉတ ၼႆၵႃႈ ႁဝ်းဝႃႈ။ ပေႃးတြႃးႁူဝ်ၼိုင်ႈလိုမ်း တြႃးႁူဝ်ၼိုင်ႈသမ်ႉလႆႈယူႇ။ ၵမ်းၼႆႉ မၼ်းၵေႃႈၵူဝ်မၼ်းဢမ်ႇလႆႈၼၼ်ႉၼႃႇ၊ ပေႃးမၼ်းဢမ်ႇလႆႈၼႆ မၼ်းတေပွၵ်ႈဢႃႈ မၼ်းတေဢမ်ႇလႆႈငိုၼ်းၼေႃႈ။ မၼ်းၵေႃႈၶတ်းၸႂ်ဢႃႈ ၵမ်းၼႆႉ ဢေႃႈ တြႃးၼႆႉပဵၼ်သင်ၼႆ ပေႃးလိုမ်းဢဝ်လူးၼႆ။ ၵမ်းၼႆႉ ၵႂႃႇယွၼ်းႁူဝ်မႂ်ႇတီႈတြႃးၽြႃးပဵၼ်ၸဝ်ႈ ႁူဝ်ၵဝ်ႇၼႆႉ မၼ်းယၢပ်ႇၼႃႇ ၼႆဝႃႈ ပၼ်ၶိုၼ်းႁူဝ်မႂ်ႇၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ သူႇၺၢၼ်ႇတူၺ်းႁၼ်ၼႃႇ မၼ်းထုၵ်ႇတီႈလႆႈတြႃးၼႃႇ ၼႆၸႂ်ႈၶႃႈလႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇတေပၼ်ယဝ်ႉ ပၼ်ထႅင်ႈ မၼ်းၵေႃႈဝူၼ်ႉၵႂႃႇဝူၼ်ႉမႃးဝႃႈ တြႃးၼႆႉ မၼ်းသိုပ်ႇၵၼ်ဝႃႈ ဢၼ်ၼိုင်ႈယဝ်ႉ ဢၼ်ၼိုင်ႈသိုပ်ႇၵႂႃႇၼၼ်ႉၼႃႇ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉ ဢၼ်ႁဝ်းၵိူတ်ႇမႃးယဝ်ႉၵေႃႈ ထဝ်ႈၼႆႉ မၼ်းပဵၼ်ဢၼိၸ်ႉၸလူး။ တီႈႁဝ်းမီးလွင်ႈတၢင်းၸဵပ်းမႆႈၶႆႈၼၢဝ် တုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ။ ဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇ တီႈတႄႉတႄႉ မၼ်းပဵၼ်တြႃး ဢၼိၸ်ႉၸ တုၵ်ႉၶ ဢၼတ်ႉတ ၼၼ်ႉၼႃႇၵေႃႈ ၵမ်းၼႆႉ ထိုင်မၼ်းဝူၼ်ႉၵႂႃႇဝူၼ်ႉမႃးလႄႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇဝႃႈ ၸၢႆးၵႃႇလၼၼ်ႉ တူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇဝႃႈ။ ၵမ်းၼႆႉ ပေႃးတူၵ်းပဵၼ်သေႃးတႃႇပၢၼ်ႇၵႂႃႇၵေႃႈ ၵူႈပွၵ်ႈပွၵ်ႈၼႆႉ မၼ်းလႅၼ်ႈပွၵ်ႈမႃးဢမ်ႇတၢၼ်ႇ။ ၽြႃးပဵၼ်ၸဝ်ႈမႃးၵေႃႈ မၼ်းဢမ်ႇတၼ်းႁပ်ႉဢႃႈ၊ မၼ်းလူဝ်ႇလႆႈငိုၼ်းၼႆ လူဝ်ႇဢႅဝ်ႇ။ ၵမ်းၼႆႉတႄႉ ဢမ်ႇၸႂ်ႈယဝ်ႉၼႃႇ၊ ပေႃးပဵၼ်သေႃးတႃႇပၢၼ်ႇယဝ်ႉတႄႉ တဵတ်ႈတဵတ်ႈယဵၼ်ယဵၼ်ၼႆႉၵေႃႈ ႁွပ်ႈသပိတ်ႈၽြႃးပဵၼ်ၸဝ်ႈ။ ဝၼ်းၼၼ်ႉ ၼႃႇ ၼႃႇထပိၼ်ႇတိၵသထေး ပၢင်းၽြႃးပဵၼ်ၸဝ်ႈ ၵၢပ်ႈသွမ်းတီႈႁိူၼ်းဝႃႈ။ ပေႃးဝႃႈ ပၢင်းၽြႃးပဵၼ်ၸဝ်ႈ ၵၢပ်ႈသွမ်းတီႈႁိူၼ်းယဝ်ႉၵေႃႈ ၸၢႆးၵႃႇလ လုၵ်ႈသထေး ၼႃႇထပိၼ်ႇၼႆႉၵေႃႈ တဵတ်ႈတဵတ်ႈယဵၼ်ယဵၼ်ၼႆလႄႈ ဢုမ်ႈသပိတ်ႈၽြႃးပဵၼ်ၸဝ်ႈလႄႈ ပႆမႃးလွႆးလွႆး ၸွမ်းၽြႃးပဵၼ်ၸဝ်ႈဢႃႈ။ ၵမ်းၼႆႉ ၼႃႇထပိၼ်ႇတိၵသထေး တူၺ်းၼႃႇ ႁိူဝ်ႉ လုၵ်ႈၸၢႆးၵဝ်ၼႆႉ မိူဝ်ႈၼႆႉၼႆႉ ပိူင်ႈဝႆႉ မိူၼ်ၵူႈပွၵ်ႈဢေႈ ၼႆဝႃႈ။ မၼ်းၵေႃႈမႆႈၸႂ်ၼၼ်ႉၼႃႇ လုၵ်ႈတႃႇသင်ႇၶႃႇၵေႃႈ ႁဵတ်းဝႆႉယဝ်ႉဝႃႈ လုၵ်ႈမႃးၵိၼ်ၶဝ်ႈၵွၼ်ႇၼႄႇ ဢူဝ်ႈ လုၵ်ႈတွင်ႉမႆႈ ဢမ်ႇပႆႇယၢၵ်ႇၶႃႈပေႃႈ ၼႆဝႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ပေႃးၼၼ်ၵေႃႈ ငိုၼ်းဢၼ်ၵဝ်တေပၼ်ၼႆႉ ၼႆႉ ၵဝ်တေပၼ်ၼႆႉ ဢဝ်ၵႂႃႇလႄႈ 1000 ၼၼ်ႉ ၼႆဝႃႈ။ ပၼ်သွင်ႇၼႃႈၽြႃးပဵၼ်ၸဝ်ႈဢႃႈ ပၼ်သွင်ႇၼႃႈၽြႃးပဵၼ်ၸဝ်ႈ မၼ်းလီဢၢႆဢဝ်ၼႃႇ ၵမ်းၼႆႉ ၶွင်ဝႃႈမၼ်းပဵၼ်ဢရိယႃႇဢဝ်ၼႃႇ မၼ်းမိူၼ်ပၵတိ မိူၼ်ၵဝ်ႇဢဝ်ၼႃႇ ဢမ်ႇဢဝ် ၼႆဝႃႈ။ ဢဝ်ဢီးပၼ်ပွင်ၶိုၼ်းမႃး ၶႃႈဢမ်ႇဢဝ် ၼႆဝႃႈ။ ႁဵတ်းသင်ဢမ်ႇဢဝ်လႃႇ ၼႆဝႃႈ၊ ၵူႈပွၵ်ႈမၼ်းယင်းဢဝ်ယူႇ ၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈထၢမ်ဝႃႈ ယဝ်ႉၵေႃႈ ၼႃႇထပိၼ်ႇတိၵသထေးၵေႃႈ ဢုပ်ႇလွင်ႈတၢင်းၼႄမၼ်းၼႆႉ တီႈတႄႉၵေႃႈ ၶႂ်ႈႁႂ်ႈၵူၼ်းတင်းၼမ် ပွင်ႇဝႆႉၼင်ႇၵဝ်ႇ ၽြႃးပဵၼ်ၸဝ်ႈ တေႁူႉယူႇယဝ်ႉ။ တၵႃႇၼႃႇထပိၼ်ႇတိၵသထေး ၼႆဝႃႈ ၶွင်ငိုၼ်းၶႃႈၼႆႉၼႆႉ မၼ်းတေၵႂႃႇမီးၽွၼ်းလီသင် ၼႆဝႃႈ။ တွၼ်ႈၼင်ႇမၼ်းပေႃးပဵၼ် လႆႈဢုတ်ႉၸႃႇယတၼႃႇ လႆႈဢုတ်ႉၸႃႇလေႃးၵုတ်ႉတရႃႇယဝ်ႉလူး ၼႆဝႃႈ။ သင်ဝႃႈ ဢဝ်ဝၢၼ်ႈမိူင်းၼႆႉ ဢၢပ်ႈပၼ်မၼ်းၵေႃႈ ယင်းၵိုင်ႇတၢၼ်ႇမၼ်းလႆႈၵွၼ်ႇ ၼႆ ၶွင်ႁဵင်ၼႆႉ မၼ်းတေၶႂ်ႈလႆႈသင် ၼႆဝႃႈ။ မိူဝ်ႈလဵဝ် လုၵ်ႈမႂ်းၼႆႉ မၼ်းတူၵ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉ ၼႆ ၶႂ်ႈဝႃႈၸိူင်ႉၼႆၼၼ်ႉၵႃႈ။ မၼ်းၵေႃႈ ႁူမ်ႁူမ်ၸူမ်းၸူမ်းမၼ်းၼႃႇ။ ၵမ်းၼႆႉၵေႃႈ ပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ လႆႈပေႃႈလီမႄႈလီ ၵွပ်ႈပိူဝ်ႈလႆႈပီႈၼွင်ႉလီ လႆႈယူႇၸမ်ႁိမ်းႁွမ်းၵူၼ်းလီ တူဝ်ၸဝ်ႈၵဝ်ႇတႄႉ မိူဝ်ႈၵူႈသေတႃႉၼႆၵေႃႈ ပေႃးယူႇၸွမ်းၵူၼ်းလီၼႆၵေႃႈ ၸၢင်ႈပဵၼ်ၵူၼ်းလီၵႂႃႇ။ ၼႆႉႁဝ်းဝႃႈ ဢဝ်ၸၢႆးၵႃႇလၼႆႉ ပဵၼ်ပိူင်တႅၵ်ႈမၼ်းၼႃႇ ႁဝ်းဝႃႈ။ ၸွင်ႇလီဝႃႈ ဢၼ်ႁဝ်းဝႃႈ ၵႃႇထႃႇႁူဝ်မိူဝ်ႈပူၼ်ႉမႃးၼၼ်ႉ ဢသေႇဝၼႃႇၸ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ။ ယႃႇႁဵတ်းၵေႃႉၵူၼ်းငိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီ မီးသိၼ်မီးထမ်းၼၼ်ႉၼႃႇ။ မိူၼ်ၼင်ႇ လုၵ်ႈၸၢႆး ဢၼႃႇထပိၼ်ႇတိၵသထေးၼၼ်ႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇၼေႃႈ။ မၼ်းလႆႈယတၼႃႇ လႆႈဢုတ်ႉၸႃႇယတၼႃႇ တီႈပဵၼ်လေႃးၵုတ်ႉတရႃႇၼႃႇ။ မၼ်းမျၢတ်ႈလိူဝ်သေ လႆႈပဵၼ်ၶုၼ်ၸၵ်ႉၵဝတိ၊ မျၢတ်ႈသေ လႆႈပဵၼ်ၶုၼ်ၵမ်ႇၽႃႇ၊ မျၢတ်ႈလိူဝ်သေ ပဵၼ်ၶုၼ်ၽီၶုၼ်သၢင်ၵွၼ်ႇဝႃႈ။ ၵႃႈၶၼ်ၼၼ်ႉ လႆႈပဵၼ်ဢရိယႃႇ ဝႃႈၼၼ်။ မၼ်းမီးၵႃႈၶၼ်ၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းတေလႆႈၸွမ်းသဵၼ်ႈတၢင်းသၢႆတၢင်း ၽူႈလီၵူၼ်းမျၢတ်ႈ တီႈဢၼ်မီးဝႆႉမိူဝ်ႈၵွၼ်ႇၼၼ်ႉ ၸင်ႇဝႃႈ လူဝ်ႇမေႃႁဵတ်းၵေႃႉၵူၼ်းလီၼႆႉ လူဝ်ႇမေႃႁဵတ်းၵေႃႉဢၼ်မီးပိင်ႇၺႃႇၼႆႉ။ သင်ႁဝ်းပဵၼ်လုၵ်ႈဢွၼ်ႇလဵၵ်ႉလဵၵ်ႉ ႁဝ်းလူဝ်ႇႁႃႁဵတ်းၵေႃႉၵူၼ်းဢၼ်ပိူၼ်ႈမီးပိင်ႇၺႃႇ ဢသၢၵ်ႈယႂ်ႇလိူဝ်ႁဝ်းႁႃႉ လႄႈသင် ပိူၼ်ႈႁဵတ်းလွင်ႈတၢင်းလီၼၼ်ႉလႄႈသင် ပိူၼ်ႈဢႅဝ်ႇလႄႇၵိၼ်တွမ်လွင်ႈၼၼ်ႉသင်ၼႆႉ ဢၼ်ၼႆႉႁဝ်းလူဝ်ႇမေႃလိူၵ်ႈႁဵတ်းဝႃႈ။ ပေႃးႁဝ်းဢမ်ႇမေႃလိူၵ်ႈႁဵတ်းၼႆၵေႃႈ ႁဝ်းတေသုမ်းၸၢတ်ႈၽဝပၢၼ်ႁဝ်း။ လႄႈၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃး ဢၼတ်ႉတဝိပသ်သၼႃႇၼႆႉၼႆၵေႃႈ ႁဝ်းမႃးႁဵတ်းၽွမ်ႉၵၼ် မႃးၸၢင်ႈတိုဝ်း ယူႇႁိူဝ်းလမ်းလဵဝ်ၵၼ် ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ပေႃးႁဝ်းတေၼႄဝႃႈ တိုၵ်ႉလဵၵ်ႉယူႇ ဢၼ်ပိူၼ်ႈလဵၵ်ႉလဵၵ်ႉ ဢၼ်မွၵ်ႈဢယွႆႇ ပဵင်းလုၵ်ႈႁဝ်း ပိူၼ်ႈယင်းႁဵတ်းလႆႈ မၼ်းၵေႃႈပေႉၸႂ်ႁဝ်းၵႂႃႇ။ ႁဝ်းထဝ်ႈၼႃႇယဝ်ႉၼႆ ဢၼ်ပိူၼ်ႈထဝ်ႈလိူဝ်ႁဝ်းၵေႃႈသမ်ႉမီး၊ ၵွပ်ႈပိူဝ်ႈႁဝ်းပီးၼႃႇယဝ်ႉၼႆ ဢၼ်ပိူၼ်ႈပီးလိူဝ်ႁဝ်းၵေႃႈသမ်ႉမီး၊ ၵွပ်ႈဝႃႈပိူၼ်ႈယွမ်ၼႃႇယဝ်ႉ ဢၼ်ပိူၼ်ႈယွမ်လိူဝ်ႁဝ်းၵေႃႈသမ်ႉမီးၼင်ႇၵဝ်ႇ။ ၵေႃႈၼႆ သမ်ႉတေထၢင်ႇဝႃႈ ပုၼ်ႈၸဝ်ႈတႄႉ မၼ်းၸဵပ်းယဝ်ႉၼႆ၊ မႄႈၶၢဝ်တႄႉ မၼ်းၸဵပ်းယဝ်ႉ၊ ၶွင်ပိူၼ်ႈ ပိူၼ်ႈမီးၵုသူဝ်ႇ ၽႃႈလိူင်သင်ႇၵၢၼ်းလူးၼႆ မၼ်းၸႂ်ႈၼင်ႇၵဝ်ႇ။ ၸဵပ်းမိူၼ်ၵၼ်မူတ်းမူတ်းဢႃႈ၊ ပုၼ်ႈၸဝ်ႈၵေႃႈၸဵပ်းဢႃႈ။ ပေႃးပေႃးယဝ်ႉၵေႃႈ ထၢမ်တူၺ်းၶဝ်ၸဝ်ႈတူၺ်း ၸဵပ်းဢႃႈ ဢမ်ႇၸဵပ်း။ မႄႈၶၢဝ်ၶဝ်ၵေႃႈ ၸဵပ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈဢမ်ႇၸဵပ်း။ ၵူၺ်းၵႃႈ ပေႃးမေႃႁဵတ်းၵေႃႈ မၼ်းမေႃယိူၼ်ႉလႆႈၵေႃႈ ၼင်ႇၵဝ်ႇ။ ၸဵပ်းတႄႉ ႁူႉဝႃႈ ၵေႃႉလႂ်ၵေႃႈ မီးၵူႈၵေႃႉဢႃႈ၊ ဢမ်ႇဝႃႈမႄႈၶၢဝ် ဢမ်ႇဝႃႈပုၼ်ႈၸဝ်ႈ ဢမ်ႇဝႃႈလုၵ်ႈဢွၼ်ႇ ဢမ်ႇဝႃႈၵူၼ်းလူင် လုၵ်ႈဢွၼ်ႇၶႅၼ်းၵႆႉၽိုၼ်ႉၼေႃႈ၊ ၶဝ်ၸဵပ်းၼႃႇ ၶဝ်ဢမ်ႇႁူႉလူး၊ ၽိုၼ်ႉၵႂႃႇၽိုၼ်ႉမႃး ၵူၼ်ႉၵႂႃႇၵူၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃး တီႈတီႈၼႃႇ ၶဝ်ၵေႃႈၸဵပ်းၼင်ႇၵဝ်ႇ၊ ၶဝ်ၶႅၼ်းၸဵပ်းလိူဝ်ႁဝ်းၵၼ်ၼၼ်ႉၼႃႇ လုၵ်ႈဢွၼ်ႇ။ ၶႅမ်ႉထၢင်ႇဝႃႈ လုၵ်ႈဢွၼ်ႇၼႆႉ မၼ်းၸဵပ်းၼႆၼႃႇ။ ၵူၺ်းၵႃႈ ပေႃးၶဝ်ပေႃးယဝ်ႉၼႆ ဢသင်မၼ်းႁၢႆမူတ်းဢႃႈ ဢၼ်ၸဵပ်းၶဝ်ၼၼ်ႉ။ ပေႃးၶဝ်မႃးၼင်ႈသမ်ႉ ဢၢပ်ႈၸဵပ်းၼႃႇ ၽိုၼ်ႉၵႂႃႇၽိုၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃးၼႆႉ ၽိုၼ်ႉသၢႆႉၽိုၼ်ႉၶႂႃ တိၵ်းတိၵ်းၼႃႇ။ ပေႃးထိုင်မိူဝ်ႈၼင်ႈတြႃးမႃး ဢုပ်ႇၵၼ်မႃး လဵၼ်ႈၵၼ်မႃးၼႆႉ ဢမ်ႇၽိုၼ်ႉၼင်ႇၵဝ်ႇ။ မၼ်းပဵၼ်ထုင်းၸမ်ႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸၢင်ႈၵႂႃႇထၢင်ႇယႂ်ႇၽႂ်ဢႃႈ၊ ၸဵပ်းမိူၼ်ၵၼ်ၵူႈၵေႃႉ။ ၸင်ႇဝႃႈ ပေႃးမႃးႁဵတ်းၸွမ်းၵၼ်ၼႆႉ မိူၼ်ၼင်ႇမႃးၽိုၵ်း ၼႃႇ မၼ်းပေႉတူဝ်ပေႉၸႂ်။ ပေႃးႁဵတ်းႁင်းၵူၺ်းၼႆႉ ဢဝ်ၸႂ်ႁဝ်းဝႃႈ ႁဝ်းၶႂ်ႈႁဵတ်းၶိင်ႇလႂ် ယူႇတီႈလႂ် သဝ်းတီႈလႂ်ၵေႃႈ ယူႇပဵၼ်လိူၼ်သွင်လိူၼ်ၵေႃႈလႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ဢဝ်ၸႂ်ႁဝ်းဝႃႈလူး။ ဢၼ်ၼႆႉ မႃးဝူၼ်ႉထတ်းသၢင်တူၺ်းလီလီ။ ႁဝ်းတူၺ်းၵေႃႈ ႁူႉၵမ်းလဵဝ်ဝႃႈ ႁူႉသိုဝ်ႈၼႆ တွၼ်ႈၼင်ႇမီးၵူၼ်းပႂ်ႉတူၺ်းယူႇၼႆႉ မၼ်းၵေႃႈယင်းဢမ်ႇယိူၼ်ႉလႆႈၼႃႇ၊ ယင်းလၵ်ႉၽိုၼ်ႉၵႂႃႇၽိုၼ်ႉမႃး တိၵ်းတိၵ်း ဢဝ်ယုၵ်ႉမိုဝ်းဝႆႈၵေႃႈယဝ်ႉၵၼ်ၼႃႇ။ ပေႃးတေမိုၼ်းတႃ ဢမ်ႇပေႃးၶႅမ်ႉၼေႃႈ၊ လပ်းတႃ ယုၵ်ႉမိုဝ်းဝႆႈၵေႃႈယဝ်ႉၵၼ်ၼႃႇ။ ၵဝ်ၵၼ်ႇတေႃးတူဝ်ယဝ်ႉဢႃႈၼႆ။ တူဝ်မၼ်းယင်းဢမ်ႇဢၢၼ်းၼႃႇ ၽြႃးတြႃးသင်ႇၶႃႇသေဢိတ်းဢႃႈ။ ၸႂ်ၼႆႉ လီၵူဝ်ဝႃႈတၢၼ်ႇၼၼ်ႉၼႃႇ။ ဢၼ်ႁဝ်းတေၵႂႃႇႁဵတ်းၵေႃႉလဵဝ်ၼႆႉ ၶႂ်ႈၶူဝ်ဝႆႉ။ ႁဵတ်းၵေႃႉလဵဝ်လႄႈ ႁဝ်းတေပေႉလႆႈၼၼ်ႉ မၼ်းငၢႆႈငၢႆႈ။ ၸင်ႇဝႃႈ ႁဝ်းမႃးယူႇသွင်ႇၼႃႈၽြႃးယူႇ သွင်ႇၼႃႈတြႃး သွင်ႇၼႃႈသင်ႇၶႃႇယူႇၼႆႉ ႁဝ်းယင်းႁတ်းႁဵတ်းပေႃးတၢၼ်ႇၼႆႉၼႆႉ ပေႃးႁဝ်းယူႇလပ်ႉၼႆႉ မၼ်းတေတၢၼ်ႇႁိုဝ်။ ဢၼ်ႁူဝ်ပၢၵ်ႇပုၼ်ႈႁဵင်ပုၼ်ႈမၼ်းၵွၼ်ႇၼႃႇ။ ဢၼ်ႁဝ်းဝႃႈၼႆႉ ႁဝ်းဝႃႈတဵၼ်း ႁဝ်းဢမ်ႇၽိုၼ်ႉၵၼ်ၼႃႇ၊ ဢၼ်ႁဝ်းလၢတ်ႈၼႄပိူၼ်ႈၼၼ်ႉ ဢဝ်တြႃးၼႆႉ လီတႄႉ ၶႅမ်ႉတႄႉၼႃႇ။ ဢၼ်ႁဝ်းၽိုၼ်ႉၼႆႉ ႁဝ်းဢမ်ႇလၢတ်ႈၼႄပိူၼ်ႈ။ ဢၼ်ႁဝ်းလၵ်ႉၽိုၼ်ႉလၵ်ႉၼိုင်ၼၼ်ႉ ႁဝ်းလၢတ်ႈၼႄ ဢၼ်ႁဝ်းႁဵတ်းၼႆႉ ႁဝ်းဝႃႈ ႁိုင်ႁိုင် မၢၵ်ႇတႅၵ်ႇၼိုင်ႈပွင်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵူၺ်း။ ၸႂ်ၵူၼ်းႁဝ်းၼႆႉ ႁဝ်းႁူႉၼႃႇ ႁဝ်းႁဵတ်းၵၢၼ်တြႃးမႃးမိူၼ်ၵၼ်ၼေႃႈ၊ မၼ်းလႅၼ်ၵၼ်ဢမ်ႇလႆႈ။ မၼ်းမီးလႅၼ်ၵၼ်လႆႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇမႃးႁဵတ်း ဢမ်ႇမႃးၽိုၵ်းၸွမ်းၵၼ်ၼႆႉ မၼ်းယၢပ်ႇတႄႉတႄႉ။ ၸႂ်ၼႆႉ မၼ်းလီၵူဝ်ၼႃႇ။ မၼ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း၊ မၼ်းၶႂ်ႈၵႂႃႇၸိူင်ႉႁိုဝ်ၵေႃႈၵႂႃႇ ဢဝ်ၸႂ်မၼ်းဝႃႈတိၵ်းတိၵ်းၼႃႇ။ ၸွင်ႇဝႃႈပိူင်လူင်မၼ်း ဢၼ်ႁဝ်းပိုတ်ႇ ဢၼတ်ႉတဝိပသ်သၼႃႇၼႆႉ မၼ်းတေလႆႈမႃးယူႇတီႈလဵဝ် လႆႈႁဵတ်းတီႈလဵဝ်ၵၼ်ၼႃႇ။ တေလႆႈတူၺ်းၵၼ် တေလႆႈသင်ႇၵၼ် တေလႆႈၸီႉၵၼ် ဢၼ်လႂ်မၼ်းၽိတ်း ဢၼ်လႂ်မၼ်းထုၵ်ႇ ႁဝ်းၵေႃႈတေလႆႈသင်ႇ တေလႆႈသွၼ်ပၼ်ၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆၼႆႉ လွၵ်းလၢႆးမၼ်းမီးၼမ်ၼႃႇလူး။ ၵၢၼ်ယၢင်ႈသဵၼ်ႈတၢင်းၼႆႉ ၵႂၢမ်းထၢမ်မၼ်းၵေႃႈမီးၼမ်ၼႃႇ။ ပေႃးႁဝ်းဢမ်ႇႁဵတ်း ပေႃးႁဝ်းဢမ်ႇႁၼ်ၸဵပ်းၼႆၼႃႇ ၵမ်းႁၼ်တႂ်ႈႁၼ်ၼိူဝ် ၵမ်းႁၼ်ဢၼ်ၼႆႉ ႁၼ်ဢၼ်ၼႃႈဝႃႈ မၼ်းပဵၼ်ဢၼ်လႅၼ်မၼ်း ပေႃးႁဝ်းဢမ်ႇတၼ်းႁူႉၼႃႇ။ ၽႆးမၼ်း မၼ်းႁႅင်းၼႃႇ မၼ်းၵေႃႈႁၼ်ၵႂႃႇၵူႈမဵဝ်း။ ၵွပ်ႈပိူဝ်ႈၼၼ်ၵေႃႈ သမ်ႉၶိုၼ်းဝူၼ်ႉတူၺ်းလီလီ ဢၼ်ပုၼ်ႈၽွၼ်းလီ ဢၼ်ႁဝ်းမႃးပိုတ်ႇၶွတ်ႉဝိပသ်သၼႃႇ မႃးၸူးၵၼ်ႁဵတ်းၼႆႉ တီႈလႂ်ဝႃႈမၼ်းလီတႄႉတႄႉ ပုၼ်ႈတႃႇတူဝ်ၽႂ်ၸႂ်မၼ်းၼႃႇ။ ၵွပ်ႈပိူဝ်ႈႁဝ်းပေႉတူဝ်ပေႉၸႂ် ႁဝ်းယွမ်းဢၢႆဢႃႈ ဝႃႈသိုဝ်ႈသိုဝ်ႈၵေႃႈ ပဵၼ်ႁိုဝ်ၵေႃႈ ၵူႈပွၵ်ႈၼႆႉ မႃႇၼႁဝ်းယႂ်ႇ သရေႇႁဝ်းယႂ်ႇ ႁဝ်းဢမ်ႇတၼ်းၼႆႉ တီႈတႄႉမၼ်းပဵၼ်ၵႂၢမ်းဢၢင်ႈၼႆႉ တီႈတႄႉ ဢၼ်ႁဝ်းဢမ်ႇႁတ်း ဝႃႈသိုဝ်ႈသိုဝ်ႈၵေႃႈ ႁဝ်းၵူဝ် ႁဝ်းၵူဝ် 2 ၼႃႇရီႇ ၵူဝ် 3 ၼႃႇရီႇၼၼ်ႉၼႃႇ။ ႁဝ်းသၢမ်ၼႆႉ ႁဝ်းဢမ်ႇၶႂ်ႈဢုပ်ႇတိူဝ်ႉ။ ၽႂ်ႁဵတ်းလႆႈၵေႃႈႁဵတ်းၵႂႃႇ ၵမ်းပေႃးတေႁဵတ်းၸိူင်ႉၼၼ် ၵမ်းမၼ်းတေၵၢၼ်ႉၵၼ်ၼႃႇ။ ပေႃးပွၵ်ႈတေမႃးၼႆႉ မိူဝ်ႈလဵဝ်ၼႆႉ ႁဝ်းဝႃႈမီး 50 ပၢႆၼႆႉ ပေႃးတေတဵတ်ႇယဵၼ်ယဵၼ်ၼႆႉ လၵ်ႉႁဵတ်းၵႂႃႇ။ ၵူၼ်းၼႆႉ ပေႃးဝႃႈမၼ်းပူၼ်ႉ 1 မိၼိတ်ႉ မၼ်းယင်းဢမ်ႇၶႂ်ႈၶၢမ်ႈၼႃႇ။ ဢလူဝ်း မိူဝ်ႈၼႆႉ ၵဝ်သြႃႇၼႆႉ ဢဝ်လိူဝ်ၵႂႃႇ 1 ၼႃးထီး ဢဝ်ဝႃႈ 2 ၼႃးထီး ဢဝ်ၶႂ်ႈပွင်ႇၼႃႇ။ ပေႃးတေဢွၼ်ၼင်ႈ 3 ၼႃးထီးတႄႉ ပေႃးပီတေမႃးတႄႉ 50 ၼႆႉ မၼ်းတေၵိုတ်းထၢင်ႇသၢင်ႈဝႆႉ။ လႆႈယူႇလၢႆလႄႈ ဢၼ်ႁဝ်းမီးၸႂ်ၶႂ်ႈႁဵတ်းၵေႃႈ ႁဵတ်းၵႂႃႇ၊ ၽႂ်ၵေႃႈဢမ်ႇႁၢမ်ႈၵၼ်။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ ဢၼ်ၸႃႉပေႃးၵေႃႈပေႃးၵႂႃႇ။ ပေႃးတေတဵတ်ႇႁဵတ်းယဵၼ်မိူၼ် ၸဝ်ႈသြႃႇၵႆႉႁဵတ်းၵူႈပွၵ်ႈတႄႉၵေႃႈ ၶဝ်တေၵၢၼ်ႉၵၼ်မူတ်းယူႇ။ ပေႃးဝႃႈၼႂ်းဝတ်ႉၼႂ်းၵျွင်း ႁဝ်းတေႁဵတ်းလႆႈယူႇ မိူၼ်ႁဝ်းယူႇတွင်ႇၶီးၼႆႉ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း ဝၢင်းၵၼ်ယူႇ။ 6 ၸူဝ်ႈမူင်း ထိုင်မိူင်းလႅင်းၵေႃႈ ဝၢင်းၼင်ႇၵဝ်ႇ။ ပေႃးပိူၼ်ႈမႃးၼႆ ထၢင်ႇဝႃႈတေသႃ မၼ်းသႃ ႁဝ်းတေၽိုၵ်းၵူၼ်းၼႂ်းၵျွင်းႁဝ်း။ မၼ်းၸႂ်ႈဝႃႈ ဢလူဝ်း ၶဝ် ပိူၼ်ႈမႃးၼႆ တြႃးၶဝ်ဢမ်ႇႁဵတ်းယဝ်ႉ ၵုမ်ႇၵၼ်ၼွၼ်းၼႆ ပျေႃႇၵူၺ်းယဝ်ႉၼႆ ၵႂႃႇတူၺ်းတေႃႈ ၼွၼ်းၼႃႇ ပျေႃႇၵေႃႈဢမ်ႇႁူႉ ထၢမ်တူၺ်းဢၼ်ၵူၼ်းတီႈယၢမ်ႈယူႇ။ တီႈၵျွင်းၵၢတ်ႇၵူႇမႃးၼေႃႈ။ ထၢင်ႇဝႃႈၵႄႇၼႆႉ တီႈသႃမၼ်းသႃ မၼ်းၵေႃႈဢွၼ်ၼင်ႈ 3 ၸူဝ်ႈမူင်း 4 ၶိုၼ်ႈတိၵ်းတိၵ်း။ ပေႃးၵႆႉမေႃးၵၼ်ၵေႃႈ ၶိုၼ်ႈတိၵ်းတိၵ်းၼၼ်ႉၼႃႇ။ ၵူၼ်းႁဝ်းမၼ်းယူႇၸမ်ၵၼ် ၵႆႉၽိတ်းၵၼ်ၼႃႇ။ ၵဝ်လီဝႃႈ မႂ်းဢမ်ႇလီဝႃႈ ၵမ်းၵိူဝ်ၸဵမ်းဝႃႈ ၵမ်းၽိၵ်ႉၽဵတ်းဝႃႈ ၸိူင်ႉၼႆ။ ပဵၼ်သင် လၢတ်ႈၵေႃႈ မၼ်းလူဝ်ႇလၢတ်ႈၼၼ်ႉၼႃႇ၊ မၼ်းလူဝ်ႇဢဝ်တြႃးလၢတ်ႈၼႆႉ။ ဝၢင်းၶိုၼ်းတိၵ်းတိၵ်း 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း။ ပေႃးမိူဝ်ႈလႂ်မၢၼ်ႇၼႃႈၶဝ်သေႃးယဝ်ႉ မိူဝ်ႈလႂ်လႄႈ ၶဝ်ယွမ်းတူဝ် ၵွႆးၵွႆးမၢၼ်ႇၶိုၼ်း။ မၢင်မဵဝ်းၵေႃႈ သမ်ႉလူဝ်ႇဢဝ်ၼႆႉသွၼ်ဝႃႈ။ ဢၼ်ၼႆႉႁဝ်းဝႃႈ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈ လွင်ႈတီႈႁဝ်းပဵၼ်ၵႃႈ လွင်ႈၶေႃႈဢၢင်ႈတီႈႁဝ်းပဵၼ်မႃး မိူၼ်ၵၼ်ၵူႈၵေႃႉၵေႃႉ။ ပေႃးဢမ်ႇႁဵတ်းၸိူင်ႉၼၼ်လႄႈ ႁဝ်းဢမ်ႇပေႉတူဝ်ပေႉၸႂ်ဢႃႈ၊ ႁဝ်းယွမ်းဢၢႆ ႁဝ်းယွမ်းယူတ်းယွၼ်ႇမႃႇၼႁဝ်း။ မိူၼ်ၼင်ႇႁဝ်းယၢမ်ႈႁဵတ်းမႃးႁိုင်ႁိုင်ယဝ်ႉ ဢၢၼ်ႇႁူဝ် 20 30 ပီၵေႃႈမီးလူး။ ဢၼ်ႁဝ်းဢွၼ်ၵၼ်မႃးႁဵတ်းတြႃးၼႆႉ ဢၼ်ႁဝ်းႁဵတ်းမႃး လၢႆၽၢႆႇလၢႆတီႈၼၼ်ႉ ၵေႃႈယင်းၸၢင်ႈႁဵတ်းၸိူဝ်း ႁဝ်းသမ်ႉပဵၼ်ၵူၼ်းႁဵတ်းတြႃးယူႇ ပိူၼ်ႈသမ်ႉမႃးၸူၼ်းၸူၼ်းႁဝ်းယူႇၼႆႉ ဢလူဝ်း မၼ်းတေပဵၼ်ႁိုဝ်တႄႉဢႃႈ ၵႂႃႇၸၢမ်းတူၺ်းလူး မၢင်ၵေႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢၢၼ်းၼႃႇ ၵႃႈလႆႈမႃး မၢင်ၵေႃႉၵေႃႈ တိုၼ်းၵူဝ်ၵေႃႈ တိုၼ်းၶႂ်ႈလိူဝ်ၸႂ်ယူႇၼင်ႇၵဝ်ႇ မၼ်းတေပဵၼ်ႁိုဝ်တႄႉဢႃႈ ၼႆၵေႃႈ မႃးၸိမ်းတူၺ်းၼၼ်ႉၼႃႇ။ ၵႃႈၼႆႉ ၸိမ်းတူၺ်းယဝ်ႉၵေႃႈ ပဵၼ်ႁိုဝ်ၵေႃႈ မၼ်းၵေႃႈမီးၵႂၢမ်းတွပ်ႇ တီႈၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၼင်ႇၵဝ်ႇ။ ၼႆႉၵေႃႈ ပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေမီးလွင်ႈတၢင်းၶတ်းၸႂ် ၼင်ႇႁိုဝ်ႁဝ်းဝူၼ်ႉတူၺ်းလီလီ ဢၼ်တီႈဝႃႈမႃးၼၼ်ႉ မၼ်းသမ်ႉပဵၼ်ၸိူင်ႉၼၼ်တႄႉ။ တီႈဢၼ်ႁဝ်းမႃးႁဵတ်းတီႈၼႆႈ ပွင်ႇဝႃႈ ႁဝ်းၶၢမ်ႇဢၢႆ ၶၢမ်ႇယူတ်းယွၼ်ႇမႃႇၼ။ ဢၼ်ၼႆႉၵေႃႈ မၼ်းပေႃးလီယဝ်ႉၼႃႇ။ ၵူၼ်းႁဝ်းမၼ်းယွမ်းမႃႇၼၼႆႉ မၼ်းလီဢႃႈ မႃႇၼ။ ၵဝ်ပဵၼ်ၸဝ်ႈတြႃးယဝ်ႉဝႃႈ ၵဝ်ပေႃးႁဵတ်းမႃး 20 30 40 ပီယဝ်ႉဝႃႈ။ ၵေႃႈၼႆ ပေႃးမႃးႁဵတ်းတႄႉတႄႉ ဢမ်ႇၶႂ်ႈၶၢမ်ႇဢဝ်ဢႃႈ။ ၼႆႉမၼ်းမႃးပျႃးၼႄလွင်ႈတၢင်းတီႈဝႃႈ ၶႂ်ႈႁႂ်ႈႁူႉဝႃႈ ၵိလေႇသႃႇႁဝ်းၼႆႉ မၼ်းလိုၵ်ႉတိုၼ်ႈၵႃႈႁိုဝ်။ မိူဝ်ႈၵူႈပွၵ်ႈပွၵ်ႈၼႆႉ ဢတ်ႉတမၼ်းၼွၼ်းလပ်းၼႃႇ ၶွင်ႁဝ်းသမ်ႉမေႃၸေႃးမၼ်းၼႃႇလူး၊ မၼ်းတေလပ်းၸိုဝ်ႈ ႁဝ်းသမ်ႉမေႃ ႁဝ်းဢမ်ႇတၼ်းႁူႉတူဝ်ၼၼ်ႉၼႃႇ။ ၵမ်းၼႆႉ ဢတ်ႉတမၼ်းမီးတီႈလႂ်ၵေႃႈ လူဝ်ႇတိုၼ်ႇမူတ်းဢႃႈ။ မၼ်းမီးၸွၵ်းလႂ်ၸဵင်ႇလႂ်ၵေႃႈ မၼ်းၶၢမ်ႇလႆႈဢၼတ်ႉတ၊ မၼ်းၼိုင်ႈလႅၼ်ႈဢွၵ်ႇမႃးလုမ်းလုမ်းဢႃႈ။ ဢၼ်ၼႆႉ ႁဝ်းလူဝ်ႇတူၺ်းမၼ်းလီလီဢႃႈ။ ၵမ်းၼႆႉ ပဵၼ်ႁိုဝ်ဝႆႉ ၵိလေႇသႃႇဢတ်ႉတ ဢၼ်တီႈဝႃႈ မၼ်းတူၵ်းပုတ်းၶၢတ်ႇၵႂႃႇယဝ်ႉၼႆႉ မၼ်းယင်းတိုၵ်ႉမီးယူႇႁႃႉၼႆ မၼ်းတိုၵ်ႉၼွၼ်းလပ်းႁႃႉၼႆၵေႃႈ ႁဝ်းတေႁူႉယူႇ ၼႂ်းတူဝ်ၼႂ်းၸႂ်ႁင်းႁဝ်း ႁင်းၽႂ်ႁင်းမၼ်း ၼႆႉၵေႃႈ ပိူဝ်ႈၼၼ်ၼႆလႄႈ ႁဝ်းၵေႃႈ ႁႂ်ႈႁၼ်သဵတ်ႈၸႃႇတြႃး တီႈမၼ်းၽုတ်းပေႃႇၵိူတ်ႇၶိုၼ်ႈတီႈ ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇၼႆႉ တီႈမၼ်းပဵၼ်သဵတ်ႈၸႃႇတြႃးၼႆႉ မၼ်းၵေႃႈဢမ်ႇမီးသင်ၼင်ႇၵဝ်ႇ။ မၼ်းၵေႃႈလူဝ်ႇႁၼ်ၸဵပ်းၼမ်ၼမ် ႁၼ်တုၵ်ႉၶၼမ်ၼမ် ႁူႉၸဵပ်းၼမ်ၼမ် ႁူႉတုၵ်ႉၶၼမ်ၼမ် ႁပ်ႉၸဵပ်းၼမ်ၼမ် ႁပ်ႉတုၵ်ႉၶၼမ်ၼမ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ ၼႃႇ ဝၢင်းၼၼ်ႉၼႃႇ ပွႆႇဝၢင်းပဵၼ်ဢၼတ်ႉတ။ ၼႆႉ မၼ်းမႃးၵိုတ်းၼမ်ၵိုတ်းၵေႃႈ ၶိုဝ်းႁဝ်းမီးလွင်ႈတၢင်းယိူၼ်ႉ ယႃႇပေၵူဝ်။ ပေႃးတူၺ်းတူၺ်းၵႂႃႇၵေႃႈ မိူၼ်တႃဝၼ်းၼႃႇ မိူဝ်ႈၸဝ်ႉၼႆႉမႆႈဝႆႉ မိူဝ်ႈလဵဝ်ၵွႆးၵွႆးယဵၼ်မႃးၼေႃႈ။ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်ၸဵပ်းၼႆႉ မၼ်းၵိူတ်ႇယဝ်ႉၼႆႉ မၼ်းတင်ႈယူႇ မၼ်းတင်ႈယူႇယဝ်ႉၼႆႉၵေႃႈ ၵွႆးၵွႆးလူႉၵႂႃႇ။ ၸဵပ်းၼႆႉၵေႃႈ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ။ ဢၼ်ၸဵပ်းတုၵ်ႉၶၼႆႉ ပေႃးႁဝ်းတူၺ်းၵႂႃႇတိၵ်းတိၵ်း ပေႃးႁဝ်းဢမ်ႇၵႆႉၼိုင်ၵႆႉၽိုၼ်ႉ မၼ်းတိုၼ်းႁၼ်လီလီၵမ်းလဵဝ်ဢႃႈ လပ်ႉလွင်းဢႃႈ။ ပေႃးႁဝ်းႁဵတ်းၵႂႃႇၸိူင်ႉၼႆတိၵ်းတိၵ်းၼႆႉ ဢမ်ႇႁိုင်ၼၢၼ်းမႃးၼႆႉၵေႃႈ ဝေႇတၼႃႇလူႉ ပဵၼ်လူႉၽုတ်း ပဵၼ်လူႉသုတ်း ဢၼုလေႃးမၺၢၼ်ႇၵိူတ်ႇ တတ်းပုတ်းၵိလေႇႁၢၵ်ႈ မၼ်းတေပေႃႇမႃး။ ၸဵပ်းၵေႃႈတေသုတ်း တုၵ်ႉၶၵေႃႈတေသုတ်း ဢတ်ႉတၵေႃႈတေတူၵ်းပုတ်းၶၢတ်ႇၵႂႃႇ။ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆႉ ၽွၼ်းဢၵျူဝ်းသုၶၼႆႉ မၼ်းတိုၼ်းၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ ဢမ်ႇၶႂ်ႈလႆႈၵေႃႈလႆႈဢႃႈ။ မိူင်းၼႃးလၢႆးၼႆႉ မိူင်းဢပႄႇသီႇၽုမ်ႇမိၼႆႉ ယွၼ်းမိူဝ်း ဢဝ်တဵၼ်းမေႃႈၵႃႈသဝ်ဝိႁၢၼ်ၵေႃႈ မၼ်းဢမ်ႇမိူဝ်း။ ပေႃးမၼ်းလႆႈယဝ်ႉၼႆႉ မၼ်းတိုၼ်းၵႂႃႇလႃးလႃး။ မၼ်းသႃႇၸႂ်ပေႃးၵႃႈႁိုဝ်လႃႇ မၼ်းသိူဝ်းၸႂ်ပေႃးၵႃႈႁိုဝ်လႃႇ ႁဝ်းဢဝ်လွင်ႈဝတ်ႉထုတႅၼ်းႁဝ်းႁေႃးမႃးမိူဝ်ႈၸဝ်ႉၼၼ်ႉၼေႃႈ။ ႁဵတ်းၵေႃႉၵူၼ်းမဵဝ်းလႂ်ၵေႃႈ ပဵၼ်မဵဝ်းၼၼ်ႉၼၼ်ႉ။ ၼႆႉ ပေႃးႁဝ်းၵႆႉလႆႈမႃးႁဵတ်းၵေႃႉၵၼ်ယူႇသေႇသေႇ ၵႆႉလႆႈမႃးၵျၢင်ႉတိုဝ်းၵမ်တြႃးၵၼ်ယူႇသေႇသေႇ ၵႆႉတွင်ႈတၢမ်တြႃးၵၼ်ယူႇသေႇသေႇ မဵဝ်းလႂ်ၵေႃႈမဵဝ်းၼၼ်ႉ။ မဵဝ်းလႂ်ၵေႃႈ ယူႇၸွမ်းမဵဝ်းၼၼ်ႉၼႃႇ။ ပေႃးမၼ်းၵႆႉထၢမ်ၵႆႉတွင်ႈယူႇသေႇသေႇၼႆၵေႃႈ ဢမ်ႇႁိုင်ၼၢၼ်းမႃးၼႆၵေႃႈ မၼ်းတေၸမ် မၼ်းတေဝႆးမႃး။ မၼ်းတေမီးႁႅင်းတူဝ်ႁႅင်းၸႂ်။ မိူဝ်ႈႁဝ်းဢမ်ႇမီးႁႅင်းတူဝ်ႁႅင်းၸႂ် ၵေႃႉလဵဝ်ၼႆႉၵေႃႈ ႁဝ်းၵေႃႈၸူၼ်းၵေႃႉၸူၼ်းသင်မႃး လၢႆလၢႆၵေႃႉ ဢွၼ်ၵၼ်ႁဵတ်း ဢွၼ်ၵၼ်ၸၢင်ႈၵႂႃႇ ယူႇတီႈလႂ်သေဢမ်ႇဝႃႈ သၢမ်ၵေႃႉ ႁႃႈၵေႃႉ ၸဵတ်းၵေႃႉ ၸိူဝ်းၼႆႉ ဢွၼ်ၵၼ်ႁဵတ်းၵႂႃႇ ပေႃးထိုင်ၶိင်ႇမိူဝ်ႈ ႁဝ်းတူဝ်တၼ်း ပေႃးဝႃႈ တီႈၸၢင်ႈတိုဝ်းၵမ်တြႃးႁဝ်းၸိူဝ်းၼႆႉၵေႃႈ ပိုတ်ႇသေႇသေႇၼႃႇ ႁဝ်းဝႃႈ တီႈသၢမ်တီႈၼႆႉ ႁဝ်းဝႃႈ တွင်ႇၵျီး ၼႃးယိူင်း ယဝ်ႉၵေႃႈ တႃႈၶီႈလဵၵ်းၼႆႉ ႁဝ်းတိုၼ်းပိုတ်ႇႁပ်ႉတွၼ်ႈသေႇသေႇဢႃႈ။ ဢမ်ႇၸႂ်ႈဝႃႈ တေလႆႈသဵင်ႈငိုၼ်းသဵင်ႈတွင်းသင်၊ ၶိုဝ်းႁဝ်းမီးၸႂ်ၶႂ်ႈမႃးႁဵတ်းၵူၺ်းလူး။ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်း ႁဝ်းပေႃးဢမ်ႇမီးၼႆ ဢမ်ႇမႃးလႆႈ ဢမ်ႇၸႂ်ႈ။ ဢမ်ႇၸႂ်ႈၵေႃႈ ၼႂ်းဝႃႇသၢမ်လိူၼ်ၼႆႉ တိုၼ်းပိုတ်ႇသေႇသေႇဢႃႈ ယူႇ။ ပေႃးဝႃႈ ၼႂ်းပီ ၼႂ်းၶွတ်ႉယႂ်ႇတႄႉ ႁဝ်းဝႃႈ ပီၼိုင်ႈပွၵ်ႈ၊ ပေႃးဝႃႈ ဢၼ်ၶွတ်ႉႁဵတ်းသေႇသေႇၼႆႉ ၼႂ်းဝႃႇသၢမ်လိူၼ် သင်ဝႃႈယူႇတွင်ႇၵျီးၵေႃႈ ပိုတ်ႇတီႈတွင်ႇၵျီးဢႃႈ၊ သင်ဝႃႈယူႇတီႈထမ်ႈၵေႃႈ ပိုတ်ႇတီႈထမ်ႈဢႃႈ၊ သင်ဝႃႈယူႇတီႈတႃႈၶီႈလဵၵ်းၵေႃႈ ပိုတ်ႇတႃႈၶီႈလဵၵ်းဢႃႈ။ ဢၼ်ၼႆႉ ပိုတ်ႇႁပ်ႉတွၼ်ႈဝႆႉသေႇသေႇ၊ ႁဝ်းတူဝ်တၼ်းမိူဝ်ႈလႂ်ၵေႃႈ မႃးလႆႈ။ ပိုတ်ႇၽတူဝႆႉသေႇသေႇ၊ ၽတူတႃႇတေၵႂႃႇၼိပ်ႉပၢၼ်ႇၼႆႉ ဢမ်ႇၸႂ်ႈဝႃႈ ၽတူဢၼ်ပိူၼ်ႈပိၵ်ႉ ၽတူၼႃႈလၢႆးယူႇ ႁဝ်းသမ်ႉႁႃၵႂႃႇသေႃးပိုတ်ႇ၊ ဢၼ်ၼၼ်ႉၼႆႉ မီးတီႈႁဝ်း၊ တၢင်းၽိတ်းၼႆႉ မၼ်းမီးတီႈၽႂ်၊ မီးတီႈႁဝ်းၵူၺ်း။ ဢၼ်ၼၼ်ႉၼႆႉ ပိူၼ်ႈၵၢၼ်ႉဢဝ်ၵႂႃႇသေႃးထႅပ်ႈဝႆႉ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇ၊ ႁဝ်းၵေႃႈယင်းလႅၼ်ႈၵႂႃႇႁႃပိုတ်ႇယူႇဢႃႈ ၼႂ်းလူၵ်ႈလေႃးၵႃႉၼႆႉ။ မဵဝ်းၶွၵ်ႈဢၼ်ပိူၼ်ႈမီးၼႆႉ ပိူၼ်ႈၶင်ဢၼ်မဵဝ်းၵူၼ်းဢမ်ႇလီၼႆႉ၊ ႁဝ်းၵေႃႈသမ်ႉၶႂ်ႈသွၵ်ႈႁႃလွင်ႈတၢင်းဢမ်ႇလီ ၶႂ်ႈၵႂႃႇယူႇၼႂ်းမၼ်းယူႇတိၵ်းတိၵ်းၼႃႇ။ ၽတူၼိပ်ႉပၢၼ်ႇၼႆႉ ပိူၼ်ႈပိုတ်ႇဝႆႉသေႇသေႇ ဢမ်ႇၶွင်ႈၵူဝ်ၼႃႇ။ ဢၼ်ၼႆႉၵေႃႈ သမ်ႉမေႃဝူၼ်ႉထတ်းသၢင်တူၺ်းလီလီၼင်ႇၵဝ်ႇ။ ႁဝ်းၶႂ်ႈၵႂႃႇတၢင်းလႂ်တႄႉ ၶႂ်ႈလူင်းတၢင်းတႂ်ႈဢႃႈ ၶႂ်ႈၶိုၼ်ႈတၢင်းၼိူဝ်ဢႃႈ ၼႆႉမၼ်းမီးတီႈႁဝ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။